ၶၢဝ်ႇငၢဝ်း SSPP လႄႈတင်း ၵူဝ်းၵၢင်ႉၼႆႉၵေႃႈ ပွတ်းႁွင်ႇၼႆႉၵေႃႈ ယဵၼ်လူင်းၵႂႃႇၼႆၶႃႈၼေႃႈ။ ဢၼ်လႆႈၶဵင်ႈၶႅင်ၵၢၼ်သိုၵ်းၵၼ် လႆႈပိုတ်းၵၼ် လႆႈယိုဝ်းၵၼ် လႆႈတိုၵ်းၵၼ် ထွင်ႈထွင်ႈထႅင်ႈထႅင်ႈၶႃႈၼေႃႈ။ ၵူၺ်းၵႃႈ SSPP တႄႉၵေႃႈ လႅပ်ႈသုမ်းၼမ်လိူဝ်သေ ၵူဝ်းၵၢင်ႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵူဝ်းၵၢင်ႉၼႆႉ ဢဝ်ဢဵၼ်ႁႅင်းမႃးတင်းၼမ်ႁေလႄႈ မႃးဝႅတ်ႉလွမ်ႉ SSPP သေလႄႈ ယိုဝ်း SSPP ၼႆၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉၵေႃႈ လုမ်းတြႃးတၢင်းပၢင်သၢင်း တႅပ်းတတ်းပၼ်ယဝ်ႉၶႃႈယူႇၼေႃႈ။ ၵွပ်ႈပိူဝ်ႈဝႃႈ ၶဝ်ၵေႃႈပဵၼ်ၼႂ်းလုၵ်ႈၸုမ်းတပ်ႉပႄး ၶွင် SSPP/SSA ၸဵတ်းၸုမ်း ပွတ်းႁွင်ႇၶႃႈၼေႃႈ။ သြႃႇၶဝ်ၵေႃႈ လႅပ်ႈတေဢဝ်ၵႂႃႇသင်ႇသွၼ်သုင်းမႃႉပၼ်ယဝ်ႉၼႆၶႃႈၼေႃႈ။ လုၵ်ႈႁၢႆႉဢွၼ်ႇသွင်ၵေႃႉ ၽိတ်းႁူဝ်ၵၼ်ၶႃႈၼေႃႈ။ ၵမ်းၼႆႉၼႆ ပွတ်းႁွင်ႇၼႆႉတႄႉ ဢမ်ႇမီးယဝ်ႉၼႆၶႃႈၼေႃႈ။ SSPP ၼႆၶႃႈၼႃႇ လႆႈထွႆလူင်းမႃးမူတ်းၶႃႈၼေႃႈ။ သီႇပေႃႉ ၵျွၵ်ႉမႄးၶႃႈၼေႃႈ။ ၵမ်းၼႆႉ ၵူဝ်းၵၢင်ႉၶဝ်ၵေႃႈ လူင်းမႃးထိုင်ၼမ်ႉလၼ်ႈယဝ်ႉၶႃႈ မိူဝ်ႈလဵဝ်ၼႆႉၶႃႈၼႃႇ။ ၵူဝ်းၵၢင်ႉၶဝ်ၵေႃႈ ဢဝ်တီႈယူႇမူတ်းယဝ်ႉ သီႇပေႃႉ ၵျွၵ်ႉမႄး လူင်းမႃးထိုင်ၼမ်ႉလၼ်ႈထႅင်ႈယဝ်ႉ။ ပီႈၼွင်ႉတၢင်းပွတ်းႁွင်ႇႁဝ်းၶႃႈၵေႃႈ လႆႈသႂ်ႇၶွၼ်ႇပၼ်ၵူဝ်းၵၢင်ႉၶဝ် ၼမ်ၼႃႇၼႆၶႃႈၼေႃႈ။ ၵူဝ်းၵၢင်ႉၶဝ် ၶဝ်ႈမႃးဢဝ်ပိုၼ်ႉတီႈ တီႈယူႇၼႂ်းမိူင်းတႆးႁဝ်းၶႃႈယဝ်ႉၼႆၵေႃႈ ပီႈၼွင်ႉတႆးႁဝ်းၶႃႈၵေႃႈ လႆႈသႂ်ႇၶွၼ်ႇပၼ်ၶဝ်ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ သိုၵ်းဢၼ်ဝႃႈၼႆႉ မၼ်းဢမ်ႇမီးတူင်ႈ ဢမ်ႇမီးႁႆႈမီးၼႃးၶႃႈၼႃႇ။ ပေႃးဢမ်ႇမီးၶဝ်ႈၵိၼ်ၵေႃႈ ယွၼ်းၵူၼ်းဝၢၼ်ႈၵူၼ်းမိူင်းၼႆၶႃႈၼႃႇ။ ဢမ်ႇဝႃႈသိုၵ်းၸုမ်းလႂ်မူႇလႂ်ၶႃႈၼေႃႈ ယွၼ်းၵိၼ်ၵူၼ်းဝၢၼ်ႈၵူၼ်းမိူင်းၵူၺ်း။ သိုၵ်းၵူဝ်းၵၢင်ႉၶဝ် ပေႉ SSPP လူင်းမႃးယဝ်ႉၼႆၵေႃႈ ၵမ်းၼႆႉ မႃးၵဵပ်းၵိၼ်ၶွၼ်ႇ ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ႁၢဝ်ႈႁႅင်းၼႃႇၼႆၶႃႈဝႃႈ။ ၵူၼ်းမိူင်းၵမ်ႈၽွင်ႈၵေႃႈ ပိူၼ်ႈဝႃႈ တေပၼ်ႁႅင်းၵူဝ်းၵၢင်ႉလီႁႃႉ တေပၼ်ႁႅင်းသိုၵ်းတႆး SSPP လီၼႆၶႃႈၼေႃႈ။ ပေႃးႁဝ်းၶႃႈၵႂႃႇပၼ်ႁႅင်းၵူဝ်းၵၢင်ႉၵေႃႈ သမ်ႉပဵၼ်ၶႄႇၵူဝ်းၵၢင်ႉ သမ်ႉၸႂ်ႈၼိူဝ်ႉလိူတ်ႈၸိူဝ်ႉႁိူဝ်ႇသၢႆၸိူဝ်ႉၶိူဝ်းတႆးႁဝ်းၶႃႈၼႃႇ။ ပေႃးႁဝ်းၶႃႈၵႂႃႇပၼ်ႁႅင်း SSPP ၼႆၵေႃႈ SSPP ၵေႃႈသမ်ႉဝႃႈ တူဝ်မၼ်းလႆႈပဵၼ်တႆးၵူၺ်းၵႃႈ မၼ်းၵႂႃႇယိပ်းဢဝ်ၼယူဝ်းပၢႆးၶွင်ပိူၼ်ႈၶႃႈၼေႃႈ၊ ၼႅဝ်းၶိတ်ႉၶွင်ပိူၼ်ႈ ဢဝ်မႃးတဵၵ်းတဵင်ပေႉၵိၼ်မိူင်းတႆးႁဝ်းၶႃႈၵူၺ်းၼင်ႇၵဝ်ႇၼႆၶႃႈၼေႃႈ။ မၼ်းပၼ်ႁႅင်းႁႂ်ႈၸုမ်းၼၼ်ႉလီတီႈသုတ်းယဝ်ႉၶႃႈ ၶႃႈဝႃႈတႄႉၶႃႈၼႃႇ။ ပေႃးတေဝူၼ်ႉဝႃႈ သိုၵ်းတႆးႁဝ်းၼႆ သမ်ႉပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တိၵ်းတိၵ်းၶႃႈၼႃႇ။ ၵမ်းဝႃႈ ဢဝ်ၵူၼ်းမိူင်းတႆးႁဝ်းၶႃႈ ယၢင်ႈၾႆးဝႃႈ၊ ၵမ်းဝႃႈ ႁႅမ်မုၼ်ၸဝ်ႈတႆးႁဝ်းၶႃႈတၢႆဝႃႈ ႁဵတ်းၼႆၶႃႈၼႃႇ။ ၶဝ်ၵေႃႈႁမ်ႉလိုပ်ႈတိုၵ်း RCSS ARCSS ၵေႃႈပဵၼ်သိုၵ်းတႆးႁဝ်းၶႃႈ ၶႃႈၼႃႇ။ မီးၼႅဝ်းတၢင်းသွင်ၼႅဝ်းၶႃႈ ၵူၺ်းၶႃႈၼေႃႈ တွၼ်ႈတႃႇတေလႆႈမိူင်းတႆးႁဝ်းၶႃႈမႃးၶိုၼ်းၼႆၶႃႈၼႃႇ။ တွၼ်ႈတႃႇလႆႈမိူင်းတႆးၵေႃႈဢမ်ႇဝႃႈၶႃႈၼေႃႈ၊ တွၼ်ႈတႃႇတေလႆႈပိုၼ်ႉတီႈၶွင် SSPP ဝႃႈပိုၼ်ႉတီႈၶဝ် မိူင်းတႆးပွတ်းႁွင်ႇဝႃႈၼၼ်ၶႃႈၼႃႇ။ ၶဝ်ၸႅၵ်ႇၽႄႁင်းၵူၺ်းၶဝ်ၵူၺ်းၶႃႈလူး။ ပွတ်းႁွင်ႇၼႆႉပဵၼ်ပိုၼ်ႉတီႈႁဝ်းဢေႃႈ၊ ပဵၼ်ၼႃႈတီႈၶူဝ်းၶဵဝ်ႁဝ်းဢုပ်ႉပိူင်ႇဢေႃႈ၊ ၶူဝ်းလၢႆးၶဝ်ၼႆႉပူၼ်ႉပႅၼ်ၶိုၼ်ႈမႃးဢေႃႈ၊ ၶူဝ်းလၢႆးၼႆႉမၼ်းၼႆႉပဵၼ်ၼႃႈတီႈပွတ်းၸၢၼ်းဢေႃႈ ၼႆၼၼ်ႉၶႃႈၼႃႇ။ ဝၼ်းၼၼ်ႉၵေႃႈ ဢွၼ်ဢဝ်သိုၵ်းဝႃႉၶဝ် သိုၵ်းမၢၼ်ႈၶဝ် သိုၵ်းပလွင်ၶဝ် လိုပ်ႈတိုၵ်းၶူဝ်းလၢႆးၼႆႉ ပေႃးဝႃႈၶူဝ်းလၢႆးလူင်းမႃးပွတ်းၸၢၼ်းမူတ်းယဝ်ႉၼႆၵေႃႈ ၵတ်းယဵၼ်ယဝ်ႉၼႆဝႃႈ ၼႂ်းတၢင်းဝူၼ်ႉၶဝ်ၼၼ်ႉၶႃႈၼႃႇ။ ႁဝ်းၼႆႉပဵၼ်ဢူၺ်းလီၵၼ် တႆးၵေႃႉၵၼ်ၼႆႉ ႁဝ်းဢုပ်ႇၵၼ်လႆႈၼႆဝႃႈ။ ႁဵတ်းၵႂႃႇႁဵတ်းမႃးၼႆႉ မိူဝ်ႈလဵဝ်ၼႆႉ ဢူၺ်းၵေႃႉၶဝ်ၼႆႉ မၼ်းပဵၼ်ဢူၺ်းၵေႃႉၵွတ်ႇၶေႃးၸူၵ်းထွင်ႇဝႆႉလူင်ၼႃႇ။ မၼ်းၵႂႃႇၵျွႃးၼႄပိူၼ်ႈ သမ်ႇၼႄပိူၼ်ႈ ၵႂႃႇၵျွႃးၼႄပေႃႈမႄႈၵူၼ်းမိူင်း ၵႂႃႇသမ်ႇမႅၼ်ႈၼႄပေႃႈမႄႈၵူၼ်းမိူင်းဝႃႈ RCSS ၼႆႉ မီးဢူၺ်းၵေႃႉ မီးၸုမ်းလဵဝ်မၼ်းၵူၺ်း၊ ႁဝ်းၼႆႉမီးဢူၺ်းၵေႃႉဢေႃႈ၊ ပလွင်ပဵၼ်ဢူၺ်းၵေႃႉႁဝ်းဢေႃႈ၊ ဝႃႉပဵၼ်ဢူၺ်းၵေႃႉႁဝ်းဢေႃႈ၊ ၵူဝ်းၵၢင်ႉပဵၼ်ဢူၺ်းၵေႃႉႁဝ်းဢေႃႈၼႆ၊ ၶၢင်ၵေႃႈပဵၼ်ဢူၺ်းၵေႃႉႁဝ်းဢေႃႈၼႆ။ ဢူၺ်းၵေႃႉမဵဝ်းၼၼ်ႉၼၼ်ႉ ဢူၺ်းၵေႃႉၵွတ်ႇၶေႃးၸူၵ်းထွင်ႇၼၼ်ႉၼႃႇ ပဵၼ်ႁိုဝ်ၶႃႈ ဝၼ်းမိူဝ်ႈၼႆႉ ႁႃး ပဵၼ်ႁိုဝ် ပဵၼ်ႁိုဝ် ဢူၺ်းၵေႃႉၶွင် SSPP ၶူဝ်းၶဵဝ်ၼၼ်ႉ ပိူၼ်ႈဢဝ်ၵႂႃႇမူတ်းယဝ်ႉၼႃႇ မိူင်းတႆးပွတ်းႁွင်ႇၼႆႉ ဝၼ်းမိူဝ်ႈၼႆႉၶႃႈၼႃႇ။ ပေႃးသူၸဝ်ႈၶႂ်ႈလႆႈၶိုၼ်းမိူင်းမူႇၸေႊ ၼမ်ႉၶမ်းၶႃႈၼေႃႈ ၵိဝ်ႇၶူၵ်ႉ ပၢင်သၢႆး သႅၼ်ဝီ သီႇပေႃႉ လႃႈသဵဝ်ႈ ၼႅဝ်းတၢင်းၼိုင်ႈ မၼ်းတေမီးယူႇသွင်လၢႆးၵူၺ်းၶႃႈ သွင်လၢႆးၵူၺ်း။ လၢႆးထီႉၼိုင်ႈၶႃႈၼေႃႈ သူၵေႃႈထွတ်ႇဢဵၼ်ႁႅင်းတၢင်းလၢႆးၶႃႈမိူင်းၵိုင်ၶႃႈၼေႃႈ လွၵ်ႉၸွၵ်ႇ ဢၢင်ႇတေႃး ၵုၼ်ပွၼ် သၼဵၼ်း ၸိူဝ်းၼႆႉ မႃးၽႅဝ်တၢင်းၵႃႇလီႇ ၸိူဝ်းၼႆႉၶႃႈၼႃႇ တၢင်းလၢႆးၵမ် ၸိူဝ်းၼႆႉ ထွတ်ႇဢဝ်ဢဵၼ်ႁႅင်းၵႃႈၼႆႉ ၶိုၼ်းၽိူမ်ႉထႅမ်ၶဝ်ႈမိူဝ်းၵႂႃႇၶိုၼ်းမိူင်းတႆးပွတ်းႁွင်ႇၶႃႈၼႃႇ ၽိူမ်ႉထႅမ်ၶဝ်ႈၶိုၼ်းမိူင်းတႆးပွတ်းႁွင်ႇၶႃႈ ပေႃးသူၵူဝ်သုမ်းမိူင်းတႆးပွတ်းႁွင်ႇၶႃႈၼႃႇ။ ၼႅဝ်းတၢင်းထီႉသွင် ၼႅဝ်းတၢင်းထီႉၼိုင်ႈၼႆႉ လူဝ်ႇလႆႈထွတ်ႇဢဵၼ်ႁႅင်း ႁႂ်ႈၽိူမ်ႉၶဝ်ႈၶိုၼ်းၵႂႃႇမိူင်းတႆးပွတ်းႁွင်ႇၼၼ်ႉ ၶႃႈၼေႃႈ။ ဢဵၼ်ႁႅင်းမီးၵႃႈႁိုဝ်ၵေႃႈ သူင်ႇၶိုၼ်ႈမိူဝ်းမိူင်းတႆးပွတ်းႁွင်ႇ သူတေလႆႈၶိုၼ်းၼႃႈလိၼ်ပွတ်းႁွင်ႇ ၶႃႈၼႃႈ။ ၼႅဝ်းတၢင်းထီႉၼိုင်ႈၼႆႉ ႁဵတ်းဢမ်ႇလႆႈၼႆၵေႃႈ ဢဝ်မႃးၼႅဝ်းတၢင်းထီႉသွင်ဢႃႈ။ ၼႅဝ်းတၢင်းထီႉသွင်ၼႆႉ သူၸဝ်ႈမႃးႁူမ်ႈၶူဝ်းလၢႆးၶႃႈၼႃႈ။ ႁူမ်ႈၶူဝ်းလၢႆး ထွတ်ႇၶူဝ်းၶဵဝ် သူၸဝ်ႈတင်းမူတ်းတင်းသဵင်ႈ မႃးယွမ်းယူႇၸွမ်းၸဝ်ႈႁူဝ်ပဝ်ႈလူင်ႁဝ်းၶႃႈ ၸဝ်ႈယွတ်ႈသိုၵ်းၼႆႉသဵင်ႈသဵင်ႈၼႃႈ ၶူဝ်းၶဵဝ်။ ပေႃးသူၸဝ်ႈၶႂ်ႈလႆႈၶိုၼ်းမိူင်းတႆးပွတ်းႁွင်ႇ ထွတ်ႇၶူဝ်းၶဵဝ်သူၸဝ်ႈ ထွတ်ႇမၢၵ်ႇႁူဝ်ငႅပ်ႈ မၢၵ်ႇႁူဝ်ပဵင်းၼႃႈၸႅၵ်ႈသူၸဝ်ႈၼၼ်ႉ ၶိုၼ်းမႃးသႂ်ႇမၢၵ်ႇႁူဝ်လၢႆး သိူဝ်လၢႆးၵၢႆႇၵွၼ်ႇၶႃႈၼေႃႈ သိူဝ်လၢႆးတဵမ်တူဝ်။ သိူဝ်ၼႆႉ ယႃႇပေဢဝ်ၵွၵ်းႁူဝ်မၼ်းမႃးမႄးသႂ်ႇၵႂ်ႈႁူဝ်ဝႃႇယၢင်ႇလဵဝ်ၼႃႈ။ သိူဝ်ႁူဝ်ပုတ်းႁၢင်ၶၢတ်ႇ သိူဝ်ဢမ်ႇမီးတူဝ် မီးၵႃႈႁူဝ်ၼႃႈ။ မၼ်းမီးဢဵၼ်ႁႅင်း တႃႇတေတေႃႇသူႈပိူၼ်ႈလႆႈ မၼ်းမီးၵႃႈႁူဝ်မၼ်းၼႃႈ။ မၼ်းပဵၼ်သိူဝ်ႁူဝ်ပုတ်းႁၢင်ၶၢတ်ႇၼၼ်ႉ သႂ်ႇတီႈႁူဝ်ဝႃႇသူၸဝ်ႈၼၼ်ႉ ႁႂ်ႈမၼ်းပဵၼ်သိူဝ်လၢႆးၵၢႆႇၵွၼ်ႇတဵမ်တူဝ် မိူၼ်ၸိူင်ႉၼင်ႇ လွႆတႆးလႅင်းႁဵတ်းၼႆႉၼႃႈ။ လွႆတႆးလႅင်းႁဵတ်းၼႆႉ ပိူၼ်ႈပဵၼ်သိူဝ်လၢႆးတဵမ်တူဝ်ၶႃႈလူး။ ပိူၼ်ႈဢဝ်ပႄႉသႂ်ႇၼႃႈဢူၵ်းပိူၼ်ႈဝႃႈ ပႄႉသႂ်ႇတီႈႁူဝ်ဝႃႇပိူၼ်ႈဝႃႈၼႆ မၼ်းမီးႁႅင်းၼႃႈ မၼ်းမီးတိၼ် မီးၼဵပ်ႉ မီးငႃး မၼ်းမီးႁၢင် မၼ်းၶူပ်းထူၼ်ႈ။ သူဢဝ်သိူဝ်ႁူဝ်ပုတ်းႁၢင်ၶၢတ်ႇၼၼ်ႉ မႃးပႄႉသႂ်ႇႁူဝ်ဝႃႇသူ ၽၢႆႇတူဝ်တူဝ်ၼၼ်ႉၼႃႈ ၽၢႆႇႁူဝ်ႁူဝ်ၼၼ်ႉၼႃႈ မၼ်းမႃးပေႉပိူၼ်ႈၼႃႈ။ ၵမ်ႈႁမ်ႉတေဝႃႈ ႁႅင်းပေႉဢႃႈ ႁဝ်းလိုပ်ႈၶူဝ်းလၢႆး ပေႃးလူင်းမိူဝ်းပွတ်းၸၢၼ်းၼႆ ယွၼ်ႉပိူဝ်ႈဝႃႈ သူၵႂႃႇႁွင်ႉပိူၼ်ႈသီႇၸုမ်းမႃး မၢင်ၸုမ်းလဵဝ်ဢႃႈ။ ၵႂၢႆးၵေႃႈၵႂႃႇႁွင်ႉမႃး ၼၵႃးၵေႃႈၵႂႃႇႁွင်ႉမႃးၼေႃႈ သၢင်ႇသီႈၵေႃႈၵႂႃႇႁွင်ႉမႃး သၢင်ႇသီႈႁေ ၵႂၢႆးႁေ ၼၵႃးႁေ ဢွၼ်ၵၼ်မႃး မႃးပတ်ႉမႃးတေႃးၶူဝ်းလၢႆးဢႃႈ မႃးပတ်ႉတေႃးသိူဝ်တူဝ်လဵဝ် သိူဝ်တူဝ်လဵဝ်ၵေႃႈ မၼ်းၵေႃႈၵၢၼ်ႉယူႇၶႃႈၼႃႈ။ သၢမ်သီႇတူဝ် ႁမ်ႉပႃးသိူဝ်ႁူဝ်ပုတ်းႁၢင်ၶၢတ်ႇထႅင်ႈဢိတ်းတူဝ်ၼိုင်ႈၼႃႈ။ ပေႃးသူၶႂ်ႈလႆႈၶိုၼ်းၼႃႈလိၼ်မိူင်းတႆးပွတ်းႁွင်ႇၼၼ်ႉၼႃႈ ၶူဝ်းၶဵဝ် ထွတ်ႇပႅတ်ႈသိူဝ်ၶူဝ်း သိုၵ်းၶူဝ်းၶဵဝ်သူၸဝ်ႈၼၼ်ႉသေ ထွတ်ႇပႅတ်ႈမၢၵ်ႇႁူဝ်ပဵင်းၼႃႈၸႅၵ်ႈသူၸဝ်ႈၼၼ်ႉႁေ မႃးသႂ်ႇမၢၵ်ႇႁူဝ်လၢႆးၵၢႆႇၵွၼ်ႇ မႃးသႂ်ႇသိူဝ်ၶူဝ်းလၢႆးၵၢႆႇၵွၼ်ႇၼႆႉသဵင်ႈသဵင်ႈ မႃးယွမ်းသငူပ်ႇသိုၵ်းၵပ်းၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈၼႆႉသဵင်ႈသဵင်ႈၼႃႈ။ ဢဝ်ဢဵၼ်ႁႅင်းယႂ်ႇဢဵၼ်ႁႅင်းလူင်ၼႆႉ ၶိုၼ်ႈမိူဝ်းၶိုၼ်းမိူင်းတႆးပွတ်းႁွင်ႇ ပဵၼ်ဢၼ်လဵဝ်ၵၼ်ယဝ်ႉ။ ၵမ်းၼႆႉ ၵူၼ်းပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ ပိူၼ်ႈၵေႃႈၸူမ်းၸႂ်ၶႃႈ၊ ပိူၼ်ႈၵေႃႈမုင်ႈမွင်းမႃး ပႂ်ႉမႃးပီယၢဝ်းၶၢဝ်းႁိုင် ဢဝ်မိူဝ်ႈလႂ်ၵူၼ်းမိူင်းႁဝ်း ၵူၼ်းသိုၵ်းႁဝ်းတေၽွမ်ႉၵၼ်ဢေႃႈၼႆ။ မိူၼ်ၸိူင်ႉၼင်ႇ ၸဝ်ႈသႅင်ၸိုဝ်ႈၼႃႇ သၶႁ ၽူႈႁွင်ႉၵႂၢမ်းၸိုဝ်ႈသဵင်ယႂ်ႇၼႂ်းတႆးႁဝ်းၶႃႈ၊ ၸဝ်ႈပိင်ႇၺႃႇသီႇတႆးႁဝ်း ဢၼ်ႁူဝ်လွမ်လွမ်မိူၼ်ၶႃႈၸၢႆးၶမ်းလၢဝ်ၼႆႉၼႃႇ၊ ႁူဝ်လၢၼ်ႉလၢၼ်ႉမိူၼ်ၶႃႈၸၢႆးၶမ်းလၢဝ်ၼႆႉ ၸဝ်ႈသၶႁ သူမ်ၶူမ်ႁိုၼ်း ၸဝ်ႈသႅင်ၸိုဝ်ႈၼၼ်ႉၼႃႇ၊ ၵူၺ်းၵႃႈ သဵင်ႈၵၢမ်ႇသုတ်းမုၼ်ၵႂႃႇယဝ်ႉၶႃႈၼေႃႈ။ ၸဝ်ႈသႅင်ၸိုဝ်ႈႁဝ်းၶႃႈၼႆႉ ပဵၼ်ၵူၼ်းၸႃႇတိတၢင်ႉယၢၼ်းၶႃႈၼႃႇ၊ ၸႃႇတိတၢင်ႉယၢၼ်း။ ယဝ်ႉၵေႃႈ ၸိုဝ်ႈတႄႉတႄႉမၼ်းၼႆႉ ႁွင်ႉဝႃႈ ၸၢႆးငဵဝ်ႇ။ မၼ်းၸဝ်ႈၼႆႉ ၵႂႃႇၶိုၼ်ႈႁူင်းႁဵၼ်းမၢၼ်ႈၼႆႉ ဢမ်ႇယွမ်းၼုင်ႈၽႃႈလူင်ၵီႇမၢၼ်ႈၶႃႈဝႃႈ၊ ၸႂ်ႁၵ်ႉၸိူဝ်ႉႁၵ်ႉၸၢတ်ႈမၼ်းၸဝ်ႈၼႆႉၶႃႈၼႃႇ။ ၵႂႃႇသိုဝ်ႉၽႅၼ်ႇၶဵဝ်ၼႂ်းၵၢတ်ႇၼႆႉႁေလႄႈ မႃးယဵပ်ႉႁဵတ်းပဵၼ်ၵူၼ်တႆးႁေၵေႃႈသႂ်ႇၶႃႈၼႃႇ။ ပိူၼ်ႈႁွင်ႉဝႃႈ ပီႈငဵဝ်ႇၵူၼ်တႆးၶဵဝ်ၼႆဝႃႈ၊ မိူဝ်ႈမၼ်းၸဝ်ႈပဵၼ်လုၵ်ႈၵျွင်း တၢၼ်း 9 တၢၼ်း 10 ၼၼ်ႉၼႃႇ။ လုၵ်ႈၼွင်ႉတပႄးမၼ်းၸဝ်ႈသမ်ႉ ပဵၼ်ၽႂ်ၶႃႈလႃႇ ပီႈငဵဝ်ႇၵူၼ်တႆးၶဵဝ်ၼႆႉၼႆ ပဵၼ်ၸဝ်ႈၶူးသုၶမ်းႁဝ်းၶႃႈၼေႃႈ၊ ၸဝ်ႈသြႃႇသုၶမ်းႁဝ်းၶႃႈ တၢင်ႉယၢၼ်းၶႃႈၼေႃႈ၊ ဢၼ်ႁေႃးတြႃး ၸွတ်ႇဝၢၼ်ႈၸွတ်ႇမိူင်း တူဝ်ႈမိူင်းတႆးမိူင်းမၢၼ်ႈ ၵူႈတီႈတီႈ ၵႂႃႇၽႅဝ်ၼွၵ်ႈမိူင်းၶႃႈၼေႃႈ၊ ၵႂႃႇၽႅဝ်မိူင်းသိင်ႇၵပူဝ်ႇ မႃႇလေးသျႃး ၵႂႃႇၽႅဝ်သႁရတ်ႉဢမေႇရိၵႃႇ ၸဝ်ႈၶူးသုၶမ်းႁဝ်းၶႃႈ တွၵ်ႇတႃႇ သုၶမိင်ႇတ တၢင်ႉယၢၼ်းႁဝ်းၶႃႈၼႆႉ ပဵၼ်လုၵ်ႈဢွၼ်ႇ မိူဝ်ႈၽွင်းၼၼ်ႉၶႃႈၼေႃႈ၊ ပဵၼ်လုၵ်ႈဢွၼ်ႇ ဢႃႇယုမွၵ်ႈ 6 ၶူပ်ႇ 7 ၶူပ်ႇ 9 ၶူပ်ႇ 10 ၶူပ်ႇၼႆႉ။ ၵမ်းၼႆႉ ပီႈငဵဝ်ႇၵူၼ်တႆးၶဵဝ် ၸဝ်ႈသၶႁ သူမ်ၶူမ်ႁိုၼ်းၼႆႉသမ်ႉ ဢႃႇယုမၼ်းၸၢႆးၼႆႉမွၵ်ႈ 16 17 ပဵၼ်မၢဝ်ႇႁၢႆးၶိုၼ်ႈမႃးၼၼ်ႉၶႃႈၼႃႇ။ ၶိုၼ်းပေႃးဝႃႈ မၢၼ်ႈၶဝ်ပိၵ်ႉၵျွင်းမၢၼ်ႈယဝ်ႉ 3 မူင်းၼႆ မၼ်းပႆႇယွမ်းမိူဝ်းႁိူၼ်းၶႃႈၼႃႇ။ သမ်ႉၶိုၼ်းသွၼ်လိၵ်ႈတႆးပၼ်လုၵ်ႈႁဝ်း မိူၼ်ၸိူင်ႉၼင်ႇ ၸဝ်ႈၶူးသုၶမ်းၶဝ်ၸိူဝ်းၼႆႉ ၶိုၼ်းလႆႈႁဵၼ်းလိၵ်ႈတႆးမႃးတီႈပီႈငဵဝ်ႇၵူၼ်တႆးၶဵဝ်ၼႆႉၶႃႈ၊ သၶႁ သူမ်ၶူမ်ႁိုၼ်းၶႃႈၼႃႇ။ ဝၢႆးမႃးၼႆႉ ၶဝ်ပဵၼ်တႆးၵေႃႉၵၼ်တင်း တွၵ်ႇတႃႇ ၸၢႆးၶမ်းလဵၵ်းၶဝ် ၸၢႆးသၢႆမၢဝ်းၶဝ် ၸၢႆးထီးသႅင်ၶဝ်ၸိူဝ်းၼႆႉၶႃႈ။ ၶဝ်ပဵၼ်လုၵ်ႈၵျွင်းလုၼ်ႈလဵဝ်ၵၼ်ၶႃႈၼႃႇ။ ယဝ်ႉၵေႃႈ ဝၢႆးမႃးၼႆႉ မီးၸႂ်ႁၵ်ႉၸိူဝ်ႉႁၵ်ႉၸၢတ်ႈ ႁတ်းဝႃႈႁၵ်ႉမိူင်းၼႃၼႆ ႁၼ်မၢၼ်ႈၼႆႉ ပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼႃၼႆလႄႈ ၶိုၼ်းမႃးၶဝ်ႈႁူမ်ႈ ႁဵတ်းသိုၵ်း ႁၢပ်ႇၵၢၼ်ၸိူဝ်ႉၸၢတ်ႈ ၼႂ်းၸဝ်ႈၵွၼ်းၸိူင်းၼၼ်ႉၶႃႈၼႃ။ ပီႈၺွပ်းၵူၼ်းတႆးၶဵဝ်ၼႆႉ ပၢၼ်လဵဝ်ၵၼ်ၶႃႈ တင်းၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈၼႆႉၶႃႈၼႃ။ ၶဝ်ဢႃႇယုဢသၢၵ်ႈၶဝ်ၵေႃႈ ဢမ်ႇပေႃးပိူင်ႈၵၼ် ပဵၼ်ပၢၼ်လဵဝ်ၵၼ်ၶႃႈၼႃ။ ဝၼ်းၸိူင်ႉၼင်ႇ ၸဝ်ႈၶိုၼ်းသႂ်ၶဝ် ၸဝ်ႈသူမ်ၶူမ်ႁိုၼ်းၶဝ် ဢၼ်ပဵၼ်မႃးၽုၺ်ႇတေႃႇႁဝ်းၵႂႃႇ ဝၼ်းမိူဝ်ႈၼႆႉၵေႃႈ ပဵၼ်ၸဝ်ႈၼႆႉၶႃႈ ၸဝ်ႈၶိုၼ်းသႂ်လႄႈတင်း သူမ်ၶူမ်ႁိုၼ်း သႃၶႃ သွင်ၸဝ်ႈၼႆႉၵေႃႈ ၵေႃႇတင်ႈၶိုၼ်ႈမႃးၶႃႈၼႃ။ ၶၢဝ်ႇၽူႈတွႆႇႁွၵ်ႈ ဝၼ်းမိူဝ်ႈၼႆႉၶႃႈၼႃ။ ဝၢႆးသေ ၸဝ်ႈၶုၼ်သႃႇ ၵူၼ်ႇပင်း လူမ်ႉလႅဝ်ၵႂႃႇယဝ်ႉၼႆၵေႃႈ မိူဝ်းၵႂႃႇမိူင်းတႆးပွတ်းႁွင်ႇ မိူဝ်းၵႂႃႇၸွမ်းၸဝ်ႈႁူဝ်ပဝ်ႈလူင် ၸဝ်ႈႁဝ်းၶႃႈ ၸဝ်ႈယွတ်ႈသိုၵ်း မိူဝ်းယွၼ်းႁူမ်ႈတင်း SSPP SSPP ၶဝ်ဝႃႈ မိူဝ်ႈလဵဝ်ၼႆႉ မၢၼ်ႈဢမ်ႇပၼ်ႁဝ်းႁူမ်ႈၵၼ် ပေႃးဝႃႈ သူမႃးႁူမ်ႈႁဝ်းၼႆ မၢၼ်ႈတေလမ်းယိုဝ်းႁဝ်း ႁဝ်းဢမ်ႇၶႂ်ႈၶဝ်ႈပၢင်တိုၵ်း ႁဝ်းဢဝ်ငြိမ်းချမ်းရေး ၵႂႃႇၸွမ်းမၢၼ်ႈယဝ်ႉၼႆ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈလႄႈတင်း ၸဝ်ႈသၵ်ႉၶႁ ၶဝ်ၵေႃႈ ဢမ်ႇမီးတၢင်းလိူၵ်ႈ ၵေႃႈၶိုၼ်းၶၢမ်ႈၶူင်းမႃး မႃးတင်ႈတပ်ႉယူႇတီႈငဝ်ႈၸိုင်ႈလွႆတႆးလႅင်း ဝၼ်းမိူဝ်ႈၼႆႉၶႃႈၼေႃႈ။ ယူႇဝၼ်းမိူဝ်ႈၼႆႉ ၵၢၼ်မိူင်းမၼ်းၸဝ်ႈၵႂႃႇသုင်ၶႃႈၼေႃႈ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈ လႆႈၵႂႃႇလဵပ်ႈႁဵၼ်းထိုင်မိူင်းၶႅၼ်ႇၼႃႇတႃႇဝႃႈ မိူင်းသဝိတ်ႉသႃႇလႅၼ်ႇဝႃႈ မိူင်းသဝီႇတဵၼ်ႇဝႃႈၶႃႈၼေႃႈ။ ၵမ်းဝႃႈ လူင်ပွင်ၸိုင်ႈတၢင်းမိူင်းဢိၼ်ႇတူဝ်ႇၼီးသျႃး ပိူၼ်ႈႁွင်ႉၵႂႃႇၶဝ်ႈပၢင်ၵုမ်ၸွမ်းဝႃႈၼႆ။ ဢၼ်လႆႈၵႂႃႇပၢင်ၵုမ်ၼွၵ်ႈမိူင်းၼႆႉ မီးသွင်ၸုမ်းၵူၺ်းၶႃႈ ၼႂ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉ မီးတင်းၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈ RCSS လႄႈတင်း KNU ၶႃႈၼေႃႈ မူဝ်ႇတူဝ်ႇသျေးၽူး ယၢင်းၽိူၵ်ႇၼၼ်ႉၶႃႈၼႃ ဢၼ်ႁူဝ်လွမ်လွမ်ၼၼ်ႉၶႃႈၼႃ။ မီးသွင်ၸုမ်းၼႆႉၵူၺ်းၶႃႈ ဢၼ်လႆႈၵႂႃႇၼွၵ်ႈမိူင်းၼႆႉၶႃႈၼႃ။ လိူဝ်သေၸိူဝ်းၼၼ်ႉတႄႉ ပိူၼ်ႈဢမ်ႇသႂ်ႇၸရၢင်းဝႃႈ ပဵၼ်ၸုမ်းလုၵ်ႉၽိုၼ်ႉၶႃႈ၊ ပိူၼ်ႈဢမ်ႇသႂ်ႇၸရၢင်းဝႃႈ ပဵၼ်ၸုမ်းၵွပ်ႇၵူႈဢဝ်ၸိူဝ်ႉၸၢတ်ႈဝၢၼ်ႈမိူင်း၊ ပိူၼ်ႈသႂ်ႇၸုမ်းၸရၢင်းဝႃႈ ပဵၼ်ၸုမ်းၵႃႉယႃႈ ၵႃႈၼၼ်ႉၵူၺ်းၶႃႈ။ ၼွၵ်ႈၸၢၵ်ႇလိူဝ်ၸိူဝ်းၼၼ်ႉၶႃႈၼႃ ပိူၼ်ႈသႂ်ႇဝႃႈ ၸုမ်းၵုမ်ႇၼွႆႉ ၸုမ်းၵႃႉယႃႈမဝ်းၵမ်ၼႆ ပိူၼ်ႈၶႂ်ႈၽဵဝ်ႈမူၺ်ႉၼႃႇၶႃႈၼႃ။ ၸိူဝ်းၼၼ်ႉၵူၺ်းၶႃႈ။ ၵၢၼ်မိူင်းၶဝ်ၵႂႃႇသုင်ၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈ ၵေႃႇတင်ႈၶိုၼ်ႈမႃး ၸုမ်း CSU ၼႆၵူၺ်းၵႃႈ SSPP ဝၢၼ်ႈႁႆးၵေႃႈ မီးယူႇၼႂ်းၼၼ်ႉၶႃႈ။ CSU ၼႆႉၶႃႈၼႃ မိူၼ်ၸိူင်ႉၼင်ႇ မိူင်းလႃး ဝၢၼ်ႈႁႆးၶႃႈၼေႃႈ၊ တႆးလႅင် SNA ၶဝ်ၸိူဝ်းၼႆႉၶႃႈၼႃ။ ယဝ်ႉၵေႃႈ ၸုမ်းၵေႃလိၵ်ႈလၢႆးၽိင်ႈငႄႈတႆး တႆးၵူႈတီႈတီႈ ၵူႈမိူင်းမိူင်းၼႆႉ ယူႇၼႂ်းၼၼ်ႉၶႃႈ။ ၵူၺ်းၵႃႈ ဢၼ်ပၼ်ႇပုတ်ႈၵၼ်ႁဵတ်းႁူဝ်ပဝ်ႈမၼ်းယူႇၼႆႉ မီးသၢမ်ၵေႃႉၵူၺ်းၶႃႈၼႃ။ မီး RCSS ႁေ ယဝ်ႉၵေႃႈ ပႃႇတီႇႁူဝ်သိူဝ်ႁေ ပႃႇတီႇသိူဝ်ၽိူၵ်ႇႁေ SSPP ႁႅင်းလႄႈ မၼ်းၶဝ်ႈမႃးႁဵတ်းႁူဝ်ပဝ်ႈမၼ်းလႃႇ ပိူၼ်ႈပၼ်ႇပုတ်ႈၵၼ် ပိူၼ်ႈမီးလိူၵ်ႈတင်ႈၵၼ်ၼႃႇသေ ယွၼ်ႉပိူဝ်ႈဝႃႈ မၼ်းဢဝ်သႂ်ႇၸႂ်ဢၼ်ၼႆႉ မီးၵေႃႈမီးယူႇလၢႆလၢႆၵူၺ်း ဢမ်ႇမႃးၸွႆႈႁၢပ်ႇၵၢၼ်ၸွႆႈပိူၼ်ႈ ဢမ်ႇမႃးၸွႆႈမူၼ်ႉမႄး ဢမ်ႇမႃးၸွႆႈထတ်းသၢင် ဢမ်ႇမႃးၸွႆႈၶိုင်ပွင်ၸွမ်းပိူၼ်ႈ မၼ်းဢဝ် FPNCC ၼၼ်ႉပဵၼ်ယႂ်ႇ ၵွပ်ႈပိူဝ်ႈဝႃႈ ၼႂ်းၸဵတ်းၸုမ်းပွတ်းႁွင်ႇၼၼ်ႉ ဢဝ် FPNCC ပဵၼ်ယႂ်ႇ။ ၼႂ်း FPNCC ၼၼ်ႉ SSPP ၼႆႉၵေႃႈ သမ်ႉဢမ်ႇလႆႈပဵၼ်ႁူဝ်ပဝ်ႈပိူၼ်ႈသေပွၵ်ႈ သမ်ႉလႆႈၵႂႃႇပဵၼ်လုၵ်ႈၼွင်ႉပိူၼ်ႈၵူၺ်း လၢႆလၢႆ ဢဝ်ပိူၼ်ႈပူင်ၵၢၼ်ပၼ်မၼ်းႁေ ပိူၼ်ႈၸႂ်ႉသၢႆႉၵေႃႈၵႂႃႇသၢႆႉ ပိူၼ်ႈၸႂ်ႉၶႂႃၵေႃႈၵႂႃႇၶႂႃ။ သူလူဝ်ႇသိုၵ်းၵေႃႈ ႁဝ်းတေသူင်ႇပၼ် တႃႇတေၶႃႈလၢင်ႉၽဝ်ႇၽၼ်း RCSS တႃႇတေၶႃႈလၢင်ႉၽဝ်ႇၽၼ်းၸၢဝ်းၶိူဝ်းတႆးသူ၊ သူလူဝ်ႇၵွင်ႈၵၢင်ႇၵေႃႈ ႁဝ်းတေသူင်ႇပၼ်သူ သူလူဝ်ႇသိုၵ်းၵေႃႈ ႁဝ်းတေသူင်ႇပၼ်သူ။ ပိူၼ်ႈဢဝ်ဢဵၼ်ႁႅင်းသိုၵ်း 4-5,000 သူင်ႇပၼ်မႃး မႃးၶႃႈလၢင်ႉၽဝ်ႇၽၼ်းတႆးႁဝ်းၼႆႉၶႃႈၼႃ။ မၼ်းပဵၼ်ၸိူင်ႉၼၼ်။ သင်ၸိူဝ်ႉဝႃႈ သူၸဝ်ႈၶႂ်ႈလႆႈၶိုၼ်းမိူင်းတႆးပွတ်းႁွင်ႇၶႃႈၼႃ ဢဝ်ဢဵၼ်ႁႅင်းသူၸဝ်ႈ တင်းလွၵ်ႉၸွၵ်ႇ ဢၢင်ႇတေႃး ၵုၼ်ပွၼ် သၼ်ႇလဵၼ်း လၢႆးၶႃႈ မိူင်းၵိုင်ၼႆႉ ၶိုၼ်းမိူဝ်းၶိုၼ်း မိူဝ်းႁိပ်ႇဢဝ်ၶိုၼ်း မိူဝ်းယိုဝ်းဢဝ်ၶိုၼ်းတီႈပလွင် မိူဝ်းယိုဝ်းဢဝ်ၶိုၼ်းတီႈၵူဝ်းၵၢင်ႉၶႃႈၼႃ။ ၼႆႉလွၵ်းလၢႆးထီႉၼိုင်ႈ။ လွၵ်းလၢႆးထီႉသွင် သင်ၸိူဝ်ႉဝႃႈ သူၸဝ်ႈဢမ်ႇၶႂ်ႈထွၼ်ဢွၵ်ႇ မိူင်းတႆးပွတ်းၸၢၼ်း လွၵ်ႉၸွၵ်ႇ ဢၢင်ႇတေႃး ၵုၼ်ပွၼ် သၼ်ႇလဵၼ်း လၢႆးၶႃႈ မိူင်းၵိုင် လၢႆးၵမ် ၵႃလိ ၵုၼ်ႁဵင် ၸိူဝ်းၼႆႉ ထွတ်ႇပႅတ်ႈသိူဝ်ႈၶူဝ်းၶဵဝ်သူၸဝ်ႈၼၼ်ႉႁေၶႃႈၼႃ မႃးသႂ်ႇသိူဝ်ႈၶူဝ်းလၢႆးတဵမ်တူဝ် မႃးပဵၼ်သိူဝ်တဵမ်တူဝ်ၶႃႈၼႃ။ ပေႃးဝႃႈၼႆ မႃးပဵၼ်သိူဝ်တဵမ်တူဝ်ႁေ ၶိုၼ်းမိူဝ်းၶူပ်း မိူဝ်းယၵ်ႉ မိူဝ်းယၢႆႉဢဝ်ၶိုၼ်းမိူင်းတႆးပွတ်းႁွင်ႇၼၼ်ႉ ဢၼ်ၼႆႉတေလႆႈမႃးၶႃႈၼႃ။ ဢၼ်ၼႆႉတေလႆႈမႃး လႆႈမႃးၼႄႈၼွၼ်း လႆႈမႃး 100% ပေႃးသူၸဝ်ႈမႃးႁူမ်ႈၶူဝ်းလၢႆးၼႆႉၼႃ။ ယဝ်ႉၵေႃႈ လႅၼ်လိၼ်တႆးႁဝ်းၶႃႈၵေႃႈ ၽႅဝ်ၵႂႃႇပွတ်းႁွင်ႇဢဝ် ၵမ်းမၼ်း မိူဝ်းယၼ်ယူႇမိူင်းၶႄႇပုၼ်ႉဢဝ်ၼႃ။ တီႈလိၼ်တႆးႁဝ်းၶႃႈၼႆႉ မိူဝ်းယၼ်ယူႇမိူင်းၶႄႇ ၽၢႆႇတႂ်ႈၼႆႉၵေႃႈ မႃးယၼ်ယူႇပွတ်းၸၢၼ်း သူၸဝ်ႈတေမီးဢဵၼ်ႁႅင်းယႂ်ႇလူင်ႁေလႄႈ တေႃႇလွင်းၵၢၼ်သိုၵ်းၵၢၼ်မိူင်းပိူၼ်ႈလႆႈၶႃႈၼႃႇ။ တေႃႇလွင်းတၢင်းၵၢၼ်သိုၵ်း ၵၢၼ်သိုၵ်းလႄႈၵၢၼ်မိူင်းၼႆႉ မၼ်းလူဝ်ႇလႆႈၵႂႃႇၸွမ်းၵၼ်။ ၼွၵ်ႈမိူင်းပိူၼ်ႈမီးႁႃႉ ၽၢႆႇၵၢၼ်မိူင်းလႄႈၵၢၼ်သိုၵ်းၶႃႈၼႃႇ။ ပိူၼ်ႈၵႂႃႇၸွမ်းၵၼ်တႃႇသေႇ ၵၢၼ်မိူင်းလႄႈၵၢၼ်သိုၵ်း။ ပေႃးဝႃႈၸိူင်ႉမိူင်းတီႇမူဝ်ႇၶရေႇသီႇ ၶႅၼ်းထၢင်ႇၸႅင်ႈၼႅၼ်ႈၼႃလီဢႃႉ ၵၢၼ်မိူင်းလႄႈၵၢၼ်သိုၵ်း မိူၼ်ၸိူင်ႉၼင်ႇ တူဝ်ႇၼႄႇထရမ်ႉၶဝ် ၸူဝ်ႇပၢႆႇတဵၼ်ႇၶဝ်ၼႆ ၸိူဝ်းၼႆႉ ပိူၼ်ႈတေလႆႈဢဝ်ၶဝ်ႈသၽႃး ထၢမ်သဵင်ၵၢင်ၸႂ်ၵူၼ်းမိူင်း ဝႃႈၸွင်ႇထုၵ်ႇလီလႆႈဢဝ်သူင်ႇႁႅင်းသိုၵ်းၶဝ်ႈၵႂႃႇမိူင်းၼၼ်ႉမိူင်းၼႆႉႁႃႉ၊ ၸွင်ႇထုၵ်ႇလီလႆႈၸွႆႈမိူင်းၼၼ်ႉမိူင်းၼႆႉ။ ပေႃးဝႃႈသၽႃးၵူၼ်းမိူင်းၼၼ်ႉ ဢၼုမတ်ႉပၼ် ပၼ်ဢၶႂၢင်ႉပၼ်ၼႆၵေႃႈ သူင်ႇဢဵၼ်ႁႅင်းသိုၵ်းၵႂႃႇလႆႈ၊ ဢဝ်ငိုၼ်းၵွင်ၵၢင်သုၼ်ႇၼႆႉၵႂႃႇၸွႆႈ မိူၼ်ၸိူင်ႉၼင်ႇ မိူင်းယူႇၶရဵၼ်းၼႄႇ မိူင်းဢိတ်ႇသရေးၼႄႇ မိူင်းၼၼ်ႉမိူင်းၼႆႉလႆႈၼႄႇ ၼႆ ၵူၼ်းမိူင်းၶဝ် ပိူၼ်ႈတႅပ်းတတ်းပၼ်ၼၼ်ႉၶႃႈၼႃႇ။ ပႃးၵၢၼ်မိူင်းလႄႈၵၢၼ်သိုၵ်း ပိူၼ်ႈဢဝ်ၵႂႃႇၸွမ်းၵၼ်ၶႃႈၼႃႇ။ ပေႃးဢဝ်ၵၢၼ်သိုၵ်းႁေ ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းယၢင်ႇလဵဝ်ၼႆႉ ဝၢၼ်ႈမိူင်းၼႆႉ မၼ်းလိူတ်ႇမၼ်းႁွၼ်ႉမၼ်းမႆႈ ဢီႈသင်ၵေႃႈ ၵႂႃႇၸႂ်ႉပၢႆၵွင်ႈ M16 ပၢႆၵွင်ႈဢႃးၵႃႉယဝ်ႉ ၸီႉဢဝ်ၸမ်ဢဝ်ၵူၼ်းမိူင်း၊ ၵူၼ်းမိူင်းၵေႃႈ ဢမ်ႇၶႂ်ႈၶၢမ်ႇ၊ ပိူၼ်ႈၵေႃႈ ၶိုၼ်းယိပ်းၵွင်ႈၵၢင်ႇလၢၵ်ႈၼၢႆးၶဝ် ၶိုၼ်းတေႃႇသူႈ။ ပေႃးတေႃႇသူႈမႃးၼႆ ဝၢၼ်ႈမိူင်းၼႆႉ ဢမ်ႇသငူပ်ႇ ဢမ်ႇၵတ်းယဵၼ်ၶႃႈၼႃႇ။ တူၺ်းဢဝ်မိူင်းသီႇရီႇယႃးၶႃႈ၊ မိူင်းသီႇရီႇယႃးၼႆႉ ပေႉၵိၼ်ၵူၼ်းဝၢၼ်ႈၵူၼ်းမိူင်းၼႃႇၼႃႇ။ ၵူၼ်းမိူင်းၼႆႉ ၼႄၵၢင်ၸႂ်ဝႃႈ ၶႂ်ႈႁႂ်ႈရတ်ႉထပၢၼ်းႁဝ်း ႁဵတ်းၼၼ်ႁဵတ်းၼႆ ၼႆၵေႃႈ ၶႃႈၵူၼ်းမိူင်းတၢႆ ယိုဝ်းၵူၼ်းမိူင်း ႁဵတ်းၼႆ။ ၵူၼ်းမိူင်းၼႆႉ လုၵ်ႉတိုၼ်ႇ ၼႄၵၢင်ၸႂ် ထူဝ်ႈဝၢၼ်ႈထူဝ်ႈမိူင်း ႁႂ်ႈရတ်ႉထပၢၼ်းမၼ်းလႃးဢွၵ်ႇ၊ မၼ်းၵေႃႈဢမ်ႇယွမ်းလႃးဢွၵ်ႇ ဢဝ်ဢဵၼ်ႁႅင်းသိုၵ်းမႃး ပၢပ်ႇပၢမ်းတဵၵ်းတဵင် ၵူၼ်းဝၢၼ်ႈၵူၼ်းမိူင်းၼႆ။ မိူဝ်ႈပူၼ်ႉမႃး လိူၼ်သွင်လိူၼ်ၼႆႉဢႃႈ ၵူၼ်းမိူင်းလႄႈတင်း ၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈ ၸၢဝ်းၶိူဝ်းၶဝ် ႁူမ်ႈမိုဝ်းၵၼ်ႁေလႄႈ ၶိုၼ်းၶဝ်ႈၵႂၢတ်ႇလၢင်ႉပႅတ်ႈ ၸုမ်းလူင်ပွင်ၸိုင်ႈသီႇရီႇယႃး ပႃႇသႃႇဢႃႇသၢတ်ႈ ဝႃႈၼႆ လူမ်ႉၸူမ်တူၵ်းၵႂႃႇၶႃႈ ဝၼ်းမိူဝ်ႈၼႆႉၶႃႈၼႃႇ။ ပႃႇသႃႇဢႃႇသၢတ်ႈၼႆႉ လႆႈပၢႆႈႁူဝ်သုၵ်းႁူဝ်သုၼ်း မိူဝ်ႈလဵဝ်ၼႆႉ ပၢႆႈၵႂႃႇယူႇတီႈမိူင်းရတ်ႉသျႃးပုၼ်ႉဢေႃႈၶႃႈ။ ၸုမ်းၵုမ်ႇၼွႆႉၼႆႉ ၶိုၼ်ႈမႃးယိုတ်းဢဝ်ႁေလႄႈ ၶိုၼ်ႈမႃးႁဵတ်းလူင်ပွင်ၸိုင်ႈဢေႃႈၶႃႈ ဝၼ်းမိူဝ်ႈၼႆႉၶႃႈၼႃႇ။ ယွၼ်ႉပိူဝ်ႈဝႃႈ ပႃႇသႃႇဢႃႇသၢတ်ႈၼႆႉ တဵၵ်းတဵင်ပေႉၵိၼ်ၵူၼ်းဝၢၼ်ႈၵူၼ်းမိူင်းၼႃႇ မၼ်းမိူၼ်ၸိူင်ႉၼင်ႇ မၢၼ်ႈၼႃႇ၊ မၢၼ်ႈၼႆႉ မႃးတဵၵ်းတဵင်ပေႉၵိၼ်ႁဝ်း ၸၢဝ်းၶိူဝ်းတႆးဝႃႈ ၸၢဝ်းၶိူဝ်းပလွင် ၸၢဝ်းၶိူဝ်းပဢူဝ်း ၵူႈၸၢဝ်းၶိူဝ်းၼႆႉ မၢၼ်ႈၼႆႉ မႃးပေႉၵိၼ်ႁဝ်းၼႃႇၼႆ။ တေႃႈၼင်ႇမၢၼ်ႈၼင်ႇၵၼ်ၼႆႉ ဢမ်ႇၶၢမ်ႇလႆႈၵၼ်ၼၼ်ႉၶႃႈၼႃႇ။ မၢၼ်ႈၸုမ်းဢွင်ႇသၢၼ်းသူႉၵျီႇ ႁဵတ်းသင်လႄႈမၼ်း လွၼ်ႇၵျွင်းၶဝ်ၼႆႉ ယိပ်းၵွင်ႈၶဝ်ႈထိူၼ်ႇ ၵႂႃႇယူႇၼႂ်းထိူၼ်ႇၼႆႉလႄႈ ယိပ်းၵွင်ႈၵၢင်ႇလၢၵ်ႈၼၢၵ်ႈ ၶိုၼ်းမႃးတေႃႇသူႈသိုၵ်းမၢၼ်ႈလႃႇၼႆ။ ယွၼ်ႉပိူဝ်ႈဝႃႈ သိုၵ်းမၢၼ်ႈၼႆႉ မၼ်းဢဝ်ဢႃႇၼႃႇၵုမ်းၵမ်ၵူၼ်းမိူင်း ၸွမ်းၼင်ႇၵူၼ်းမိူင်းၶႂ်ႈႁဵတ်းၶႂ်ႈပဵၼ်ၼၼ်ႉ မၼ်းပၼ်ၵူၼ်းမိူင်းႁဵတ်းၵူၼ်းမိူင်းပဵၼ် ၵႂႃႇၶုတ်းဢဝ်ရႄႈထၢၼ်ႇႁႄႈထၢၼ်ႇႁိၼ် တၢင်ႇၸိူဝ်ႉတၢင်ႇမဵဝ်း တတ်းမႆႉတိုင်းမႆႉသၵ်း ႁဵတ်းၽၢႆ သူင်ႇဢွၵ်ႇၽႆးၶၢႆပၼ်မိူင်းၶႄႇ သူင်ႇတေႃႉၶၢႆပၼ်မိူင်းၶႄႇ ပေႃးတေႃႉၶၢႆပၼ်မိူင်းၶႄႇ လႆႈငိုၼ်းမႃး သမ်ႉဢဝ်မႃးႁဵတ်းၵုမ်ႇပၼီႇသိုၵ်းၶဝ်ၵူၺ်းၼႃႇၼႃႇ။ ၵုမ်ႇပၼီႇဢၼ်ၼႆႉ မိၼ်းဢွင်ႇလၢႆႇၼႆႉ ပေႃးထူဝ်းဝၢၼ်ႈထူဝ်းမိူင်းဝႃႈ မျၢၼ်ႇမႃႇပီႇယႃႇဝႃႈ ทุกสิ่งทุกอย่างၼႆႉ ပဵၼ်ၶွင်သိုၵ်းမၢၼ်ႈပႅတ်ႈႁႂ်ႈမူတ်းၼႃႇၼႃႇ။ ဢၼ်ထုၵ်ႇလီသၢင်ႈႁဵတ်းထၼူၼ်ၶုၼ်တၢင်း တၢင်းလူတ်ႉတၢင်းၵႃးဢမ်ႇလီ လႅင်းၼႅတ်ႉလႅင်းၽူင်းဢမ်ႇလီ ၾႆးၾႃႉဢမ်ႇလႆႈ ၼမ်ႉပႃႇပႃႉဢမ်ႇလႆႈ ၸိူဝ်းၼႆႉ ၶဝ်ဢမ်ႇဢဝ်မႃးသၢင်ႈဢႃႈ။ ႁဝ်းၶႃႈၵႂႃႇတူၺ်း ႁူင်းယႃၶွင်မိူင်းမၢၼ်ႈ ၵူႈတီႈတီႈၼႆႉ ၵမ်ႈၼမ်ၼမ်ၼႆႉ တေပဵၼ်ထၢင်ၶီႈႁိဝ်ႉပိုၵ်ႉ မိူဝ်ႈၵူႈပွၵ်ႈၼၼ်ႉၶႃႈၼႃႇ၊ ထၢင်ၶီႈႁိဝ်ႉပိုၵ်ႉၼၼ်ႉၶႃႈ။ ႁဝ်းၵႂႃႇတူၺ်းႁူင်းယႃမိူင်းပွၼ်ၶႃႈၼေႃႈ၊ ႁူင်းယႃမိူင်းပၼ်ႇၼႆႉၼႃႇ ဢႃးလူဝ်း ၶႃႈပေႃးဢမ်ႇၶႂ်ႈၵႂႃႇၼွၼ်းၼႃႇ တီႈႁူင်းယႃၼႆႉၼႃႇ မၼ်းႁႅင်းဢႃႈၼႆ လႃႈဢိင်ႇမၼ်းလီ လႃႈဢိင်ႇမၼ်းလီ တီႈမဵၼ်ၵေႃႈမဵၼ် လႆႈဢဝ်ၵလႃႇတိတ်ႉသိဝ်ႉၸဵတ်ႉႁေ ပွႆႇလူင်းၼႆၶႃႈၼႃႇ။ ၼမ်ႉလၢင်ႉၵေႃႈသမ်ႉမီး ၼမ်ႉပႃႇပႃႉၶဝ်ၼၼ်ႉၵေႃႈသမ်ႉမႃး ႁဵတ်းၼႆ ႁဵတ်းလႆႈႁဵတ်းဝႆႉ ၶူင်းသၢင်ႈမီးယူႇတၢင်းလင်ႁူင်းယႃပုၼ်ႉၶႃႈၼႃႇ။ ယၢင်ႇၼမ်ႉပႃႇပႃႉၶွင်ၶဝ် မႃးပိုတ်ႇၵွၵ်းၼမ်ႉမႃး ႁဵတ်းၼႆၶႃႈၼႃႇ။ မၼ်းမိူၼ်ၼၼ်ၼႃႇ ငိုၼ်းတွင်းၼႆႉ လႆႈၶဝ်ႈမႁႃသၢၼ် လႆႈၶဝ်ႈမိူင်းမၢၼ်ႈ မၼ်းဢဝ်ၵႂႃႇႁဵတ်းသင်ၼႆ ႁဝ်းၶႃႈမႃးဝူၼ်ႉတူၺ်း။ မိူဝ်ႈၶႃႈပဵၼ်လုၵ်ႈဢွၼ်ႇ မိူဝ်ႈၶႃႈၵေႃႉလဵၵ်ႉၼႆႉ ၶႃႈဢမ်ႇပွင်ႇၸႂ်ႁဵတ်းၼႆ။ ဢွင်ႇသၢၼ်းသူႉၵျီႇၵေႃႈဝႃႈ သမ်ႉပဵၼ်မၢၼ်ႈ၊ ပူဝ်ႇၶျူဝ်းဢွင်ႇသၢၼ်းၵေႃႈဝႃႈ သမ်ႉပဵၼ်မၢၼ်ႈ၊ သိုၵ်းမၢၼ်ႈၵေႃႈဝႃႈ သမ်ႉပဵၼ်မၢၼ်ႈ၊ သမ်ႉမႅၼ်ႈၵၼ် သမ်ႉဢွၼ်ၵၼ်လုၵ်ႉသၼ်ႇတႃႉ ပျႃႉၼႄၵၢင်ၸႂ် သမ်ႉယိုဝ်းၵၼ်ၶိုၼ်း၊ မၢၼ်ႈၼင်ႇၵၼ်ၵေႃႈ ယိုဝ်းၵၼ်ၶိုၼ်း ၼႆ ဢမ်ႇပွင်ႇၸႂ်။ ၽိူဝ်ႇဝႃႈ ၵမ်းၼႆႉ ႁဝ်းယႂ်ႇမႃး ၵႃႈသုင်မႃးယဝ်ႉၼႆ လႆႈၶဝ်ႈမႃးမိူင်းထႆး လဵပ်ႈႁဵၼ်းတူၺ်း ၵၢၼ်ဝၢၼ်ႈၵၢၼ်မိူင်းပိူၼ်ႈ လွၵ်းလၢႆးဢုပ်ႉပိူင်ႇမိူင်း တီႇမူဝ်ႇၶရေႇသီႇဝႃႈ ဝႃႇတၶွမ်ႇမိဝ်ႇၼိတ်ႉဝႃႈ ႁႅင်းလႄႈ ပိူၼ်ႈႁၢမ်ႈၶတ်းယႅင်ႈၵၼ် ပိူၼ်ႈပထူင်ၼႄၵၢင်ၸႂ်ၵၼ်ဢေႃႈၼႆ ယွၼ်ႉပိူဝ်ႈဝႃႈ မၢၼ်ႈၶဝ်ၼႆႉ ဢဝ်ဢႃႇၼႃႇဢမ်ႇၼၢတ်ႈႁေလႄႈ မႃးယိုတ်းမိူင်းႁေၵေႃႈ ဢမ်ႇၶႂ်ႈႁဵတ်း ပဵၼ်မိူင်းတီႇမူဝ်ႇၶရေႇသီႇ။ တီႇမူဝ်ႇၶရေႇသီႇၼႆႉ မၼ်းပဵၼ်လွင်ႈၽဵင်ႇပဵင်းၶႃႈၼႃႇ။ တီႇမူဝ်ႇၶရေႇသီႇ သီႇၶၼ်ႈပိုၼ်ႉထၢၼ် ဢၼ်ဝႃႈၼၼ်ႉ ၼိုင်ႈ ၵူၼ်းႁဝ်းၵိူတ်ႇမႃးၼႆႉ မီးသၢႆၸႂ် တင်ႈတႄႇပဵၼ်လုၵ်ႈဢွၼ်ႇလႅင် တေႃႇပေႃးထဝ်ႈၼႆႉ မီးသုၼ်ႇလႆႈၽဵင်ႇပဵင်းၵၼ်ႁႃႉ တဵမ်မႄႈယိင်းၵူၼ်းၸၢႆးၼႆႉ သုၼ်ႇလႆႈၼပ်ႉယမ်သႃႇသၼႃႇၼႆၶႃႈဝႃႈၼႃႇ။ ၵူၼ်းႁဝ်းၼိုင်ႈၵေႃႉၼႆႉ ယူႇတီႈၸႂ်ႁဝ်းၶႃႈဝႃႈ တီႇမူဝ်ႇၶရေႇသီႇၼႆႉ ၶႂ်ႈၼပ်ႉယမ်သႃႇသၼႃႇသင်ၵေႃႈ လႅဝ်ႉတႄႇၸႂ်မၼ်း ယႃႇပေၵႂႃႇၶတ်းၶႂၢင်မၼ်းၼႆဝႃႈ။ မၼ်းၶႂ်ႈၼပ်ႉယမ်သႃႇသၼႃႇဢိသလၢမ်ႇၵေႃႈယဝ်ႉ ၶႂ်ႈၼပ်ႉယမ်သႃႇသၼႃႇပုတ်ႉၵေႃႈယဝ်ႉ ၶႂ်ႈၼပ်ႉယမ်သႃႇသၼႃႇၶရိယၢၼ်ႇၵေႃႈယဝ်ႉၼႆ လႅဝ်ႉတႄႇမၼ်း ပွႆႇမၼ်းၼပ်ႉယမ် ယႃႇပေၵႂႃႇႁႄႉႁၢမ်ႈမၼ်းဝႃႈ။ ၶေႃႈထီႉသွင်မႃး လုၵ်ႈဢွၼ်ႇ ၵူၼ်းလူင် ၵူၼ်းထဝ်ႈ ၵူႈၸၼ်ႉထၢၼ်ႈ မီးသုၼ်ႇႁဵၼ်းလိၵ်ႈ ၽဵင်ႇပဵင်းၵၼ်မူတ်းဝႃႈ။ မႄႈယိင်းၼႆႉ ဢမ်ႇလႆႈႁဵၼ်းလိၵ်ႈ ၵူၼ်းၸၢႆးၼႆႉ တေလႆႈႁဵၼ်းလိၵ်ႈ ၸၢဝ်းၶိူဝ်းၼၼ်ႉ လႆႈႁဵၼ်းလိၵ်ႈဢၼ်ၼႆႉၵူၺ်း ဢမ်ႇလႆႈႁဵၼ်းလိၵ်ႈဢၼ်ၼႆႉၼႆၼႆႉ တေဢမ်ႇလႆႈႁၢမ်ႈၵၼ်ၼႆၶႃႈဝႃႈၼႃႇ။ ပေႃးပဵၼ်တၢင်ႇသႃႇသၼႃႇၼႆႉ မၼ်းတေႁၢမ်ႈၼႃႇ။ တၢင်ႇသႃႇသၼႃႇၼႆႉ ပေႃးၶဝ်ႈသႃႇသၼႃႇၶဝ်ပုပ်ႉၼႆ ႁၢမ်ႈၵႂႃႇဢၢၼ်ႇပပ်ႉလိၵ်ႈသႃႇသၼႃႇတၢင်ႇမဵဝ်းၼႆ မၼ်းတေလႆႈႁၢမ်ႈၵၼ်ၸိူင်ႉၼၼ်ၼႃႇ။ မိူၼ်ၸိူင်ႉႁဝ်းၶႃႈ ၵႂႃႇၶဝ်ႈသႃႇသၼႃႇမုသလိမ်ႇၶႃႈၼေႃႈ ပေႃးၵႂႃႇၶဝ်ႈၽႃႇသႃႇၶဝ်ယဝ်ႉၼႆ ႁၢမ်ႈၵႂႃႇဢၢၼ်ႇပပ်ႉလိၵ်ႈပိတၵၢတ်ႈသၢမ်ၵွင် ႁၢမ်ႈၵႂႃႇဢၢၼ်ႇပပ်ႉလိၵ်ႈသႃႇသၼႃႇၶရိယၢၼ်ႇၼႃႇ။ ပေႃးၵႂႃႇၶဝ်ႈၶရိယၢၼ်ႇပုပ်ႉၼႆ ႁၢမ်ႈၵႂႃႇဢၢၼ်ႇပပ်ႉပိတၵၢတ်ႈသၢမ်ၵွင် ႁၢမ်ႈၵႂႃႇဢၢၼ်ႇပပ်ႉသႃႇသၼႃႇမုသလိမ်ႇၼႆ ႁဝ်းတေႁႄႉႁၢမ်ႈၵၼ်ၸိူင်ႉၼႆၶႃႈ တၢင်ႇသႃႇသၼႃႇၼႆႉၼႃႇ။ ၵွပ်ႈပိူဝ်ႈဝႃႈ ၶဝ်ၵူဝ်သႃႇသၼႃႇၶဝ်လူႉလႅဝ် ၵူဝ်ၵူၼ်းၼႂ်းသႃႇသၼႃႇၶဝ်ယၢႆႉၶၢႆႉၵႂႃႇထႅင်ႈသႃႇသၼႃႇၼိုင်ႈ ႁႄႉၼႆႉ။ ၼႂ်းတီႇမူဝ်ႇၶရေႇသီႇၼႆႉ ၵူၼ်းၵူႈၵေႃႉ တေလႆႈမီး သွၼ်လိၵ်ႈထဝ်ႈထဵမ်ၵၼ်မူတ်း တေႃႇထိုင်ၸူပ်းပရိၼ်ႇၺႃႇ လႅဝ်ႉတႄႇပိၺ်ႇၺႃႇတၢင်းၵတ်ႉၶွင်မၼ်း ပွင်ပဵၼ်လႆႈ ၼၼ်ႉၶႃႈၼႃႇ။ ၶေႃႈထီႉသၢမ်မႃး ၵူၼ်းၵူႈၵေႃႉ တေဢမ်ႇလႆႈၵႂႃႇပေႉၵိၼ်ၵၼ် ၼႆၶႃႈဝႃႈ။ ၸဵမ်ၵူၼ်းလူင် ၵူၼ်းၼုမ်ႇ ၵူၼ်းထဝ်ႈၼႆႉ မၼ်းၼႆႉႁႅင်းဢေႇဢေႃႈ လုၵ်ႈႁဝ်းဢေႃႈ ၵႃႈၶႂ်ႈပေႃႉတေႃႇပေႃးတၢႆၵေႃႈ ဢမ်ႇပဵၼ်သင်ၼႆ ဢမ်ႇမီးၽႂ်မႃး ၼႆႉဢမ်ႇလႆႈၶႃႈဝႃႈ။ ၼႂ်းၵူတ်ႇမၢႆၶွင်တီႇမူဝ်ႇၶရေႇသီႇ ဢၼ်ဝႃႈၼႆႉၶႃႈၼႃႇ ၶေႃႈထီႉသၢမ်ၶႃႈၼေႃႈ။ မၢင်ၵေႃႉၼႆႉ ၸွင်ႇလၢႆဝႃႈ ပိူၼ်ႈဢွၵ်ႇမႃးၵူတ်ႇမၢႆဝႃႈ ပေႃႈမႄႈတေဢမ်ႇလႆႈပေႃႉလုၵ်ႈဢွၼ်ႇ ၶူးသွၼ်တေဢမ်ႇလႆႈပေႃႉလုၵ်ႈဢွၼ်ႇၼႆ ႁဵတ်းသင်လႄႈဢွၵ်ႇမႃးၵူတ်ႇမၢႆၼႆႉၼႆ။ ၵူၼ်းမၢင်ၵေႃႉၼႆႉ မၼ်းထိင်းလႆႈတေႃးသၸဝ်ႈၵဝ်ႇ ဢဝ်ၸႂ်လမ်လုၵ်ႈၸဝ်ႈၵဝ်ႇ ပေႃႉတေႃႇပေႃးတၢႆၵေႃႈမီးဢႃႈ။ ၵူၼ်းၼွၵ်ႈမိူင်းၶဝ် ပေႃႉလုၵ်ႈၶဝ်ၼႆႉ ပေႃႉတေႃႇပေႃးတၢႆၵေႃႈမီးၶႃႈၼႃႇ။ ယွၼ်ႉပိူဝ်ႈၼၼ် ပိူၼ်ႈဢွၵ်ႇၵူတ်ႇမၢႆမႃးဝႃႈ ႁၢမ်ႈပေႃႉလုၵ်ႈဢွၼ်ႇ ပေႃႉလုၵ်ႈဢွၼ်ႇၼႆႉ ၺႃးဢဝ်ဢပျတ်ႈတၢင်းၽိတ်းၼႆ။ မိူဝ်ႈလဵဝ် မိူင်းထႆးၼႆႉ ပိူၼ်ႈၵေႃႈမီးၵူတ်ႇမၢႆၶႃႈၼႃႇ။ ပေႃႉလုၵ်ႈဢွၼ်ႇ ပေႃႉတေႃႇပေႃးၸဵပ်း ၶႃပေႃးႁၵ်း ၶႅၼ်ပေႃးႁၵ်းၼႆႉ ပိူၼ်ႈၵေႃႈဢဝ်ပေႃႈမႄႈမၼ်းၵႂႃႇတူၵ်းၶွၵ်ႈၶႃႈၼႃႇ ဢဝ်ဢပျတ်ႈတၢင်းၽိတ်းဢႃႈ။ ၶူးသွၼ်ၼၼ်ႉၵေႃႈ ပေႃးဝႃႈပေႃႉလုၵ်ႈဢွၼ်ႇႁၢဝ်ႈႁႅင်းၼႃႇ ဢႃႇလႃႇ ပေႃးႁွႆးၸမ်ႉႁွႆးၽူတ်ႉဢႃႈ ၸိူင်ႉၼႆ ပိူၼ်ႈပူတ်းပႅတ်ႈၸၼ်ႉၵၢၼ်မၼ်းႁေ ပိူၼ်ႈဢဝ်ၶဝ်ႈၶွၵ်ႈဝႆႉလႃႈၶႃႈၼႃႇ။ မၼ်းပဵၼ်ၸိူင်ႉၼၼ်။ မိူင်းႁဝ်းမၼ်းမီးၶႃႈလႄႈ မၼ်းၵွပ်ႈပိူဝ်ႈဝႃႈပဵၼ်မိူင်းဢဝ်ၸဝ်ႈဢမ်းၼၢတ်ႈၵႂႃႇထိုင်သိုၵ်းမၢၼ်ႈၵေႃႈသမ်ႉလႆႈ သိုၵ်းမၢၼ်ႈၵေႃႈဢမ်ႇပဵၼ်ၸႂ်ႁဝ်းႁေ သူမ်မုတ်ႉဝႃႈ လုၵ်ႈဢွၼ်ႇတႆးလႄႈ လုၵ်ႈဢွၼ်ႇမၢၼ်ႈ ၽိတ်းႁူဝ်ၵၼ် ပေႃးၼႆၸိုင် ၵႂႃႇတိူင်ႇယႄးၸၶၢၼ်းၼႃႇ၊ ယႄးၸၶၢၼ်းပၢႆႈၵႂႃႇၶဝ်ႈၶၢင်ႈလုၵ်ႈဢွၼ်ႇမၢၼ်ႈႁေ ပၢႆႈၺွပ်းဢဝ်လုၵ်ႈဢွၼ်ႇတႆးႁဝ်းၼႆႉ တူၵ်းၶွၵ်ႈတူၵ်းထွင်ႇထႅင်ႈသေဢမ်ႇၵႃး သမ်ႉပၢႆႈၵႂႃႇၺႃးၶွၼ်ႉၼႂ်းၶွၵ်ႈထႅင်ႈႁေၼႆဢႃႈ။ မၼ်းၽဵင်ႇပဵင်းၵၼ်ၼႃႇ မၢၼ်ႈၶဝ်ဢုပ်ႉပိူင်ႇမိူင်းႁဝ်းၼႆႉၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ၸင်ႇဝႃႈ ၵူၼ်းမိူင်းႁဝ်း ဢွၼ်ၵၼ်လုၵ်ႉယိပ်းၵွင်ႈၵၢင်ႇလၢၵ်ႈၼၢၵ်ႈႁေ ၶိုၼ်ႈမႃးတေႃႇသူႈ ၶႂ်ႈၶူၼ်ႉလူမ်ႉသိုၵ်းမၢၼ်ႈ။ ၵမ်းၼႆႉ ၶေႃႈထီႉသီႇၶႃႈၼေႃႈ၊ ၶေႃႈထီႉသီႇၼႆႉ ၵူၼ်းၵူႈၵေႃႉၼႆႉ မီးသိတ်ႉ တေလႆႈလဵပ်ႈႁဵၼ်းၵၢၼ်မိူင်းၼႆၶႃႈဝႃႈ။ ၵၢၼ်ဝၢၼ်ႈၵၢၼ်မိူင်းၼႆႉ လူဝ်ႇလႆႈဢွၼ်ၵၼ်ႁူႉၵၼ်ၵူႈၵေႃႉ။ ဢၸူဝ်းယႃႉၶဝ် ႁဵတ်းၵၢၼ်ဝၢၼ်ႈၵၢၼ်မိူင်းၼႆႉ ၸွင်ႇၶဝ်ႁဵတ်းလီ ဢမ်ႇႁဵတ်းလီ။ ပေႃးဝႃႈ ဢၸူဝ်းယႃႉၶဝ် ဢမ်ႇႁဵတ်းလီၼႆ လူဝ်ႇလႆႈၼႄၵၢင်ၸႂ်ၼႆ လူဝ်ႇလႆႈလုၵ်ႉၶိုၼ်ႈၼႄၵၢင်ၸႂ် ဢဝ်ပၢႆႉႁေ သူဝ်းႁေၵေႃႈဝႃႈ ႁဝ်းဢမ်ႇၵျိူၵ်ႈဢၼ်ၼၼ်ႉဢၼ်ၼႆႉၼႆ ၼႄၸွမ်းသဵၼ်ႈတၢင်းသၢႆတၢင်းလၢႆးၼႆ ၸွင်ႇလၢႆဝႃႈ မိူင်းတီႇမူဝ်ႇၶရေႇသီႇ သုၼ်ႇယႂ်ႇယႂ်ႇၼႆႉ ပိူၼ်ႈတေဢွၵ်ႇၼႄၵၢင်ၸႂ်ၶႃႈၼႃႇ။ မိူၼ်ၸိူင်ႉၼင်ႇ မိူင်းထႆးၶဝ်ႁႃႉ မိူင်းၵဝ်းလီတႂ်ႈၶဝ်ၼႆႉ မိူင်းသႁရတ်ႉဢမေႇရိၵႃႇၼႆႉ ဢင်းၵိတ်ႉၼႆႉ ၾရင်ႇသဵတ်ႈၼႆႉ ပေႃးဝႃႈႁဝ်းဢမ်ႇႁၢၼ်ႉၸႂ်ၼိူဝ်လူင်ပွင်ၸိုင်ႈႁဝ်း ႁဝ်းၵႂႃႇပျႃးသၼ်ႇတႃႉၼႄၵၢင်ၸႂ်ၼၼ်ႉ လူင်ပွင်ၸိုင်ႈၶဝ်ၵေႃႈ တေသတိလႆႈလႄႈ ဢေႃႈ ဢၼ်တီႈႁဝ်းႁဵတ်းၼႆႉ မၼ်းၽိတ်းယဝ်ႉ ႁဝ်းထုၵ်ႇလႆႈမူၼ်ႉမႄးၵႂႃႇၶိုၼ်း။ ဢၼ်တီႈၶဝ် လူင်ပွင်ၸိုင်ႈၶဝ်ဝူၼ်ႉဝႃႈ မၼ်းလူဝ်ႇလႆႈသၢင်ႈႁူင်းၾႆးၾႃႉၵႃႈၼၼ်ႉၼေႃႈ လူဝ်ႇလႆႈႁဵတ်းတဵင်ၽၢႆၵႃႈၼႆႉ လူဝ်ႇလႆႈႁဵတ်းမဵဝ်းၼၼ်ႉမဵဝ်းၼႆႉၼႆ ၵူၺ်းၵႃႈဝႃႈ ၶဝ်ဢမ်ႇဝူၼ်ႉလွပ်ႈၶွပ်ႈႁေ ၶဝ်ႁဵတ်းၵႂႃႇ ပေႃးႁဵတ်းၵႂႃႇၼႆ ႁဵတ်းႁႂ်ႈၼမ်ႉထူမ်ႈဝၢၼ်ႈထူမ်ႈမိူင်း ၽေးႁၢႆႉတေတၢမ်းမႃးတၢင်းလင်ၼႆ ၶဝ်ဢမ်ႇတၼ်းဝူၼ်ႉၺႃး ၶဝ်ႁဵတ်းသၢင်ႈၵႂႃႇၼႆ။ ၵမ်းၼႆႉ ၵူၼ်းမိူင်းဢၼ်ပိူၼ်ႈမီးပိင်ႇၺႃႇၵမ်ႈၽွင်ႈ ပိူၼ်ႈဝႃႈ ပေႃးႁဵတ်းၸိူင်ႉၼႆ မၼ်းတေပဵၼ်မႃးၸိူင်ႉၼႆ ပိူၼ်ႈႁူႉႁၼ်ႁေလႄႈ ပိူၼ်ႈၶိုၼ်းၼႄၵၢင်ၸႂ်ၶႃႈၼႃႇ။ ပေႃးၼႄၵၢင်ၸႂ်ယဝ်ႉၼႆၵေႃႈ ၸင်ႇၵွႆႈၵိုတ်းၵႂႃႇၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ ပိူၼ်ႈမႃးၶုတ်းၶမ်းႁူႇတၢင်းႁူဝ်မႄႈၼမ်ႉၵူၵ်းၼႆႉ တ တၢင်းမိူင်းသၢတ်ႇၶႃႈၼႃႇ တၢင်းမိူင်းသၢတ်ႇၶဝ် တၢင်းတႃႈၶီႈလဵၵ်းၼႆႉဢႃႇ ပီႈၼွင်ႉဝႃႉၶဝ် ႁွင်ႉၵုမ်ႇပၼီႇၶႄႇ မႃးၶုတ်းၶမ်းဢႃႇ မႃးၶုတ်းၶမ်းၼႆႉ ၶုတ်းၵႂႃႇပႃးၼႂ်းႁႆႈၼႂ်းသူၼ်ၼႂ်းၼႃးၶွင်ပီႈၼွင်ႉတႆးႁဝ်း ပီႈၼွင်ႉတႆးႁဝ်း ပဵၼ်ၼမ်ႉႁူၼမ်ႉတႃ သုမ်းသူၼ်သုမ်းႁႆႈသုမ်းၼႃး ၵႂႃႇတိူင်ႇၵႃႈလႂ်ၵေႃႈဢမ်ႇလႆႈ ၵႂႃႇတိူင်ႇတီႈမၢၼ်ႈၵေႃႈဢမ်ႇလႆႈ ၵႂႃႇတိူင်ႇတီႈဝႃႉၵေႃႈဢမ်ႇလႆႈ ၵႂႃႇတိူင်ႇတီႈသိုၵ်းတႆးႁဝ်းၵေႃႈ သိုၵ်းတႆးႁဝ်းသမ်ႉမီး ဢဵၼ်ႁႅင်းဢမ်ႇၼၢတ်ႈ ႁႂ်ႈၵႂႃႇတေႃႇလွင်းပိူၼ်ႈလႆႈဢႃႇ။ ႁဵတ်းၼႆ ၵမ်းလိုၼ်းသုတ်းမႃး ၵုမ်ႇပၼီႇၶႄႇ ပေႃးတိၶတ်းၶႄႇၼႆႉ ဢွၼ်ၵၼ်မႃးၶုတ်း ထွင်းၶမ်း ၸိူဝ်းၼႆႉၶႃႈၼႃႇ။ ၶီႈၵူမ်ႇၶီႈငႆႈမၼ်းၼႆႉ လူင်းမႃးဢုတ်းတၼ်သႂ်ႇတီႈၼမ်ႉၵူၵ်းဝႃႈ ၼမ်ႉၵူႈသၢႆသၢႆ ၼမ်ႉမႄႈသၢႆဝႃႈၼႆ ဢဝ်ၼမ်ႉမၼ်းတိုၼ်ႈၵႂႃႇ ဢၼ်ပဵၼ်ႁွင်ႈလိုၵ်ႉႁွင်ႈလမ်ႇၵေႃႈ ဢမ်ႇပဵၼ်ႁွင်ႈဢဝ် ဢဝ်ပဵင်းၵၼ်ၵႂႃႇပႅတ်ႈႁႂ်ႈမူတ်း။ ပေႃးၽူၼ်တူၵ်းမႃးတၢၼ်ႇတၢၼ်ႇ ႁဵတ်းႁႂ်ႈၼမ်ႉထူမ်ႈ ဝဵင်းတႃႈၶီႈလဵၵ်း ထူမ်ႈဝဵင်းမႄႈသၢႆဝႃႈ ႁဵတ်းၼႆ ယွၼ်ႉပိူဝ်ႈသင်လႄႈ မၼ်းပဵၼ်ၸိူင်ႉၼၼ်ၵႂႃႇၶႃႈလႃႇၼႆ ယွၼ်ႉပိူဝ်ႈမိူင်းတႆးႁဝ်းၶႃႈၼႆႉ မၼ်းမီးတီႇမူဝ်ႇၶရေႇသီႇ ၵူၼ်းဝၢၼ်ႈၵူၼ်းမိူင်း ဢၼ်လုၵ်ႉၽိုၼ်ႉ တႃႇတေလႆႈမႃးတီႇမူဝ်ႇၶရေႇသီႇ မိူၼ်ၸိူင်ႉလွၼ်ႉၵျွင်းၶဝ် ဢွင်ႇသၢၼ်းသူႉၵျီႇၶဝ်ၸိူဝ်းၼႆႉ မၢၼ်ႈသမ်ႉပၢပ်ႇပၢမ်းၶဝ် တဵၵ်းတဵင်ၶဝ် ဢဝ်ၵွင်ႈ ဢႃႇၵႃႇ ၸမ်ႁူဝ်ၶဝ် ၵွင်ႈ K2 K3 K4 ႁႅဝ်လႄႈ ယိုဝ်းၶႃႈတၢႆပႅတ်ႈၸိူဝ်းၼၼ်ႉ ပၢပ်ႇပၢမ်းပႅတ်ႈ ၽူႈမီးပိင်ႇၺႃႇတင်းလၢႆ။ ၵမ်းၼႆႉ ၽူႈမီးဢႃႇၼႃႇဢမ်ႇၼၢတ်ႈ သမ်ႉလပ်ႉငိုၼ်းတီႈပေႃႇရိသတ်းယႂ်ႇၶဝ်ႁေ ပိူၼ်ႈဢဝ်ငိုၼ်းယတ်းတႂ်ႈတူဝ်ႈၼႆႉ သၢမ်သီႇႁႃႈပၢၵ်ႇသႅၼ် ပဵၼ်ႁဵင်သႅၼ် မိုၼ်ႇသႅၼ်ၼႆႉၼႃႇ ပဵင်းႁဝ်းၶုတ်းၶမ်းၵၼ်ၼႆႉၼႃႇ ၼႆႉ ပေႃးဝႃႈၶဝ်လႆႈႁပ်ႉငိုၼ်းယဝ်ႉၼႆၵေႃႈ ၵုမ်ႇပၼီႇၸိူဝ်းၼၼ်ႉ ၶႂ်ႈၶုတ်းၶမ်းၵႃႈလႂ်ၵေႃႈၶုတ်း ၶႂ်ႈတတ်းမႆႉၵႃႈလႂ်ၵေႃႈတတ်း ပေႃးႁဵတ်းၵႂႃႇၼႆ တုမ်ႉတိူဝ်ႉသၽႃႇဝၶႃႈၼႃႇ။ ၵမ်းၼႆႉ သၽႃႇဝၽေး သၽႃႇဝၼႆႉမႃးယဝ်ႉၼႆ သမ်ႉမႃးၵထူပ်းၽႂ်ႁႃႉ မႃးၵထူပ်းၵူၼ်းဝၢၼ်ႈၵူၼ်းမိူင်း ၵမ်းဝႃႈၼမ်ႉထူမ်ႈၵႃႈၼၼ်ႉဝႃႈ ၼမ်ႉလူၵ်ႈၵႃႈၼႆႉဝႃႈ ပေႃးႁႅင်ႈၵေႃႈႁႅင်ႈတႄႉႁႅင်ႈဝႃႈ ႁႅင်ႈလႅင်ႉၼႃႇမႆႈၼႃႇ ပေႃးဢမ်ႇယူႇလႆႈႁဵတ်းၼႆ ႁႅင်ႈၼႃႇ ဢမ်ႇမီးၼမ်ႉတႃႇတေၵိၼ်ၼႃႇ ၶုတ်းၼမ်ႉၵႃႈလႂ်ၵေႃႈသမ်ႉဢွၵ်ႇ ဢဝ်ၼမ်ႉႁႅင်ႈဢႃႇ ပႅတ်ႈႁႂ်ႈမူတ်း ၼမ်ႉတႃႇတေႁူတ်းသူၼ်ႁူတ်းၽၵ်းၵေႃႈဢမ်ႇမီးၼႃႇ။ ၽိူဝ်ႇထိုင်ၶိင်ႇၽႃႉၶိင်ႇၽူၼ်မႃး ၽူၼ်မႃးႁႃႇယႂ်ႇၼႃႇ တႃႇတေႁပ်ႉၶၢမ်ႇၼမ်ႉဝႆႉၵေႃႈ ဢမ်ႇမီးႁူၺ်ႈမီးႁွင်ႈ ဢမ်ႇမီးတူၼ်ႈမႆႉတူၼ်ႈတွၵ်ႇသင်ဢဝ် ပဵၼ်ၶီႈၵူမ်ႇၶီႈငႆႈလၢႆလၢႆၼႆႉ ပႃးၶီႈၵူမ်ႇၶီႈငႆႈ ဢဝ်ၶဝ်ႈမႃးၼႂ်းၸႄႈဝဵင်းမႄႈသၢႆၼႆႉ ၵမ်ႈၽွင်ႈပေႃး ၶီႈၵူမ်ႇၶီႈငႆႈ ဢဝ်ပေႃးထူမ်ႈလင်ႁိူၼ်းၶဝ်ၵေႃႈမီးၶႃႈၼႃႇ။ မၼ်းပဵၼ်ၸိူင်ႉၼၼ် ၶီႈၵူမ်ႇၶီႈငႆႈၼၼ်ႉ လုၵ်ႉတီႈ မိူင်ရႄႈထွင်းၶမ်းၼၼ်ႉမႃးၶႃႈၼႃႇ။ မိူင်ထွင်းၶမ်း ဢၼ်ထႆးၶဝ်ဝႃႈၼၼ်ႉ ပဵၼ်ထၢင်ၶမ်းၶဝ်ၼၼ်ႉၶႃႈၼႃႇ။ ၶမ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈပဵၼ်ၶမ်းတင်းမူတ်းၶႃႈလူး။ ၵႂႃႇၶုတ်းဢဝ်ၼႂ်းလိၼ်မႃး မၼ်းပဵၼ်ၽွင်လဵၵ်ႉလဵၵ်ႉလွၵ်ႉလွၵ်ႉ ႁိုဝ်ႈႁိုဝ်ႈႁႃႉႁႃႉၼၼ်ႉၶႃႈၼႃႇ။ ၶႃႈယၢမ်ႈႁၼ် ၵူၼ်းယႂ်ႇၵူၼ်းလူင်ၶဝ် မိူဝ်ႈၵူႈပွၵ်ႈ ပိူၼ်ႈႁဵတ်းၶမ်းၼၼ်ႉၶႃႈၼႃႇ။ ပိူၼ်ႈမႃးဢဝ်သၢႆးၼႂ်းၼမ်ႉၶူင်းၼႆႉသႂ်ႇ ပိူၼ်ႈၸွၵ်းထူင်ယၢင်ႁႂ်ႈမိူဝ်းၶႃႈၼႃႇ။ မိူဝ်းၵႂႃႇတၢင်းမိူင်းႁဝ်းၼၼ်ႉ ႁဝ်းပဵၼ်လုၵ်ႈဢွၼ်ႇ ႁဝ်းဢမ်ႇလႆႈၵႂႃႇၸွမ်းၵူၼ်းလူင်ဢႃႈ။ ၵူၼ်းလူင်ၼႆႉ ပိူၼ်ႈၶုတ်းဢဝ်တီႈၽင်ႇၶူင်းၼႆႉ မိူဝ်းသႂ်ႇထူင်ယၢင်သႅဝ်းသႅဝ်းၼႆႉ ဢဝ်မိူဝ်းၵႂႃႇတၢင်းမိူင်းႁဝ်းပုၼ်ႉႁေ ပိူၼ်ႈဢဝ်မႃးသႂ်ႇၼႂ်းပိူင်ႁေ ပိူၼ်ႈႁွၼ်ႈၼႂ်းမႄႈၼမ်ႉႁေၼႆ ႁွၼ်ႈႁွၼ်ႈႁေၼႆ တေႃႇသၢႆးမၼ်းၼႆႉ ဢွၵ်ႇၵႂႃႇ ဢွၵ်ႇၵႂႃႇ ဢွၵ်ႇၵႂႃႇႁေလႄႈ တေႃႇပေႃးၵိုတ်းၶမ်းလဵၵ်ႉလဵၵ်ႉလွၵ်ႉလွၵ်ႉ ႁိုဝ် မႄႈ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  ပဵၼ်ၽွင်ဢၼ်ၼၼ်ႉၶႃႈၼႃႇ။ ၶိုၼ်းဢဝ်ပတႃးဢွၵ်ႇမႃးလေႃႇသႂ်ႇႁေၼႆလႄႈ ၶိုၼ်းဢဝ်သႂ်ႇၼႂ်းၽႅၼ်ႇၼႆႉ ၶိုၼ်းပၼ်ႈပတႃးဢွၵ်ႇႁေ ၵိုတ်းၶမ်းမၼ်းၼၼ်ႉၶႃႈၼႃႇ။ ပိူၼ်ႈႁဵတ်းၼၼ်ၶႃႈ ပိူၼ်ႈဢဝ်ၶမ်းၼႆႉ မၼ်းဢဝ်ယၢပ်ႇၼင်ႇၵဝ်ႇၶႃႈၼႃႇ။ ဢဝ်ၶမ်းၼႆႉ ဢမ်ႇၸႂ်ႈဝႃႈငၢႆႈငၢႆႈ ၵူၺ်းၵႃႈ ၶႄႇၶဝ် ၶဝ်မီးလွၵ်းလၢႆးဢဝ်မၼ်း ၶဝ်မီးမႄႈၶူဝ်းဝႃႈသင်ဝႃႈၼႆ မႃးၶုတ်းဢဝ်ႁူၺ်ႈဢဝ်လွႆၵႂႃႇတိၵ်းတိၵ်းၶႃႈၼႃႇ။ ၵမ်းၼႆႉ ဢၼ်မၢၵ်ႈမီးလီပဵၼ်ၵႂႃႇတႄႉ ပေႃးရိသတ်းၶဝ်ၶႃႈၼႃႇ ၶဝ်ၶိုၼ်းဢဝ်ၶမ်းၼႆႉ ၶိုၼ်းၵႂႃႇတေႃႉၵႂႃႇၶၢႆၼႂ်းမိူင်းၶႄႇ ၶိုၼ်းၵႂႃႇပဵၼ်ႁဵတ်းသၢႆၶေႃးမွင်းၶူၺ်းမႃး ၶၢႆဢွၵ်ႇၼိူဝ်ၵမ်ႇၽႃႇ။ ၶႄႇၶဝ်တႄႉ ပိူၼ်ႈလူၺ်းၶိုၼ်ႈ လူၺ်းၶိုၼ်ႈ မႁႃႇသၢၼ်ၼႃႇ။ ၵူၺ်းၵႃႈ တႆးႁဝ်း ဢမ်ႇလႆႈၶၢမ်ႇၶီႈသူမ်မၼ်း ၸဝ်ႈႁႆႈၸဝ်ႈၼႃးတႆးႁဝ်းၵေႃႈ သုမ်းလိၼ် သုမ်းႁႆႈ သုမ်းသူၼ် သုမ်းၼႃး ၵႂႃႇတိူင်ႇၵႃႈလႂ်ၵေႃႈ ဢမ်ႇလႆႈ ၵႂႃႇတိူင်ႇပလိၵ်ႈမၢၼ်ႈ ယႄးၸၶၢၼ်းမၢၼ်ႈၵေႃႈ သမ်ႉၵိၼ်ငိုၼ်းမွၼ် ပေႃးရိသတ်းၶဝ်ယဝ်ႉ ပိူၼ်ႈၵေႃႈ ဢမ်ႇလၢတ်ႈလူၺ်ႈ။ ၵႂႃႇတိူင်ႇတီႈသိုၵ်းဝႃႉၵေႃႈ သိုၵ်းဝႃႉၶဝ် သမ်ႉၵႂႃႇႁွင်ႉမႃးဝႃႉၶဝ်ၶႅၼ်းၼႃႇ။ ၵႂႃႇတိူင်ႇသိုၵ်း တီႈသိုၵ်းတႆးႁဝ်းၵေႃႈ ၵႂႃႇတိူင်ႇတီႈၶူဝ်းလၢႆးၶူဝ်းၶဵဝ်ၵေႃႈ ၶဝ်ဢမ်ႇမီးဢဵၼ်ႁႅင်း ၵႂႃႇတေႃႇလွင်းဢမ်ႇၼၢတ်ႈၶွင်ဝႃႉလႆႈယဝ်ႉၶႃႈၼႃႇ။ ၵေႃႈဢမ်ႇၸႂ်ႈႁိုဝ် ၵႃႈလႆႈႁဵတ်းၵူၼ်းတူၺ်းပွႆးဢေႃႈ ၸိူင်ႉၸၢႆးမူးဝႃႈၶႃႈၼႃႇ။ ၵႂၢမ်းၸၢႆးမူးႁဝ်းၶဝ်ဢႃႈ ယႃႇပေၵွတ်ႇၵႆႇသေတူၺ်းပွႆး ဢၼ်ပိူၼ်ႈဝႃႈၼၼ်ႉဢႃႈ။ ႁဝ်းၶႃႈလူဝ်ႇလႆႈၵွင်ႉၶေႃးၸုင်မိုဝ်းၵၼ်ၼႆႉ ၶဝ်ႈပွႆးတိုၵ်းဢၼ်ၼၼ်ႉၼႃႇ။ မၼ်း ၵႂၢမ်းၸၢႆးမူးႁဝ်းၶႃႈ ႁွင်ႉဝႆႉၼၼ်ႉၶႃႈၼႃႇ။ သိုၵ်းတႆးႁဝ်းၶႃႈ ဝၼ်းမိူဝ်ႈၼႆႉ ၵွတ်ႇၵႂၢႆႇၵႆႇ ႁဝ်းၵေႃႈတူၺ်းပိူၼ်ႈၶႃႈလၢင်ႉၽဝ်ႇၽၼ်းၸိူဝ်ႉၶိူဝ်းတႆးႁဝ်းဝႆႉၶႃႈၼႃႇ။ သိုၵ်းတႆးႁဝ်းၶႃႈဝႃႈ ႁဝ်းၼႆႉလူဝ်ႇလႆႈယိပ်းၵွင်ႈၵၢင်ႇလၢင်းၼႃႈ ႁႂ်ႈလုၵ်ႉၽိုၼ်ႉ ၵႅတ်ႇၶႄႁႄႉၵင်ႈဢဝ် ၸိူဝ်ႉၸၢတ်ႈၸိုင်ႈတႆးႁဝ်းမႃးၶိုၼ်းဢေႃႈၼႆ။ ၵူၺ်းၵႃႈ ၶဝ်ၵႅတ်ႇၶႄႁႄႉၵင်ႈ ၸိူဝ်ႉၸၢတ်ႈၸိုင်ႈတႆးႁဝ်းၶႃႈၼႆႉ သမ်ႉလုၵ်ႉၽိုၼ်ႉၽႂ်လုၵ်ႉၽိုၼ်ႉမၼ်း ႁဵတ်းၽႂ်ႁဵတ်းမၼ်း။ ၶူဝ်းၶဵဝ်ၵေႃႈ ႁဵတ်းယူႇႁင်းၵူၺ်း ၶူဝ်းၶဵဝ်၊ ၶူဝ်းလၢႆးၵေႃႈ ႁဵတ်းယူႇႁင်းၵူၺ်း ၶူဝ်းလၢႆး၊ မိူင်းလႃးၵေႃႈ သမ်ႉႁဵတ်းယူႇၵူၺ်းမၼ်းႁႂ်ႈၼႆ။ ပေႃးထိုင်ၵမ်းပိူၼ်ႈမႃးပေႉၵိၼ်ၵူၼ်းမိူင်းၸဝ်ႈၵဝ်ႇ ၵူၼ်းမိူင်းတႆးႁဝ်းဢႃႈ ဢွၼ်ၵၼ်ၵွတ်ႇၵႆႇႁေ ၵွတ်ႇၵေႃႈလဝ်းၵွင်ႈႁေ တူၺ်းယူႇတီႈၵႆၵႆႁေ တူၺ်းႁႂ်ႈၼႆၵူၺ်းဝႃႈ ယူႇၼိူဝ်ၸိၵ်းႁူၺ်ႈပၢႆလွႆၶဵဝ်ၶဵဝ်ၼႆႉ ႁဝ်းလႄႈတူၺ်းၵွၼ်းဢၼ်တီႈပိူၼ်ႈၽဝ်ဝၢၼ်ႈၽဝ်ႁိူၼ်းႁဝ်းၼၼ်ႉၵူၺ်းဢေႃႈၶႃႈၼႃႇ။ ဢၼ်ၼၼ်ႉၼႃႇ ႁဵတ်းသိုၵ်းဢၼ်ဝႃႈၼႆႉ ၵူၼ်းမိူင်းတႆးႁဝ်းၶႃႈ ပိူၼ်ႈၵူဝ်ၶႃႈ။ ဢၼ်ႁဵတ်းသိုၵ်းၼႆႉ ပေႃးၸဝ်ႈႁဝ်းၶဝ်သွင်ၸုမ်းၼႆႉ ၽွမ်ႉၵၼ်ၶႃႈၼႃႇ။ မိူင်းလႃးၼႆႉ ႁဝ်းၶႃႈဢမ်ႇပေႃးၶႂ်ႈလၢတ်ႈလူၺ်ႈၸွမ်းမၼ်းၵႃႈႁိုဝ်။ ၵွပ်ႈပိူဝ်ႈသင်ဢႃႇၼႆ မိူင်းလႃးၼႆႉ ပိုၼ်ႉတီႈၶွင်မၼ်းၼႆႉ မၼ်းဢဝ်တူဝ်မၼ်းလွတ်ႈယူႇၶႃႈၼႃႇ။ ယဝ်ႉၵေႃႈ ၵူၼ်းမိူင်းဢၼ်တီႈယူႇၼႂ်းပိုၼ်ႉတီႈမၼ်းၵုမ်းၵမ်ၼၼ်ႉၵေႃႈ လႆႈယူႇထၢင်ႇႁၢင်ႈလွတ်ႈလႅဝ်း ၵတ်းၵတ်းယဵၼ်ယဵၼ်ယူႇၵဝ်ႇၶႃႈၼႃႇ။ မိူင်းလႃးၼႆႉ မၼ်းၵေႃႈဢမ်ႇၵႂႃႇသုၵ်ႉယုင်ႈၽႂ်။ ၵူၺ်းၵႃႈ ၼႂ်းပိုၼ်ႉတီႈၶူဝ်းၶဵဝ်လႄႈ ၼႂ်းပိုၼ်ႉတီႈၶူဝ်းလၢႆးႁဝ်းၶႃႈၼႆႉၶႃႈ မၼ်းၵတ်းယဵၼ်တႄႉတႄႉၶႃႈၼႃႇ။ ၼႂ်းပိုၼ်ႉတီႈၶူဝ်းၶဵဝ် မိူဝ်ႈလဵဝ်ၼႆႉ ၶႅၼ်းၼႃႇၼႃႇယဝ်ႉ။ ၶူဝ်းၶဵဝ်ၵႂႃႇႁွင်ႉပိူၼ်ႈမႃးႁေလႄႈ မႃး ဝႃႈမႃးၸွႆႈႁဝ်းဝႃႈၼႆ ပိူၼ်ႈမႃးၸွႆႈဢဝ်ၽႅၼ်ႇလိၼ်ႁဝ်းဢေႃႈၶႃႈၼႃႇ။ ပိူၼ်ႈၼိုင်ႈၶႅၼ်းမႃးဢဝ်ၽႅၼ်ႇလိၼ်ႁဝ်းၶႃႈၵႂႃႇ ၶႅၼ်းယွၵ်ႇယွႆႈလီၼႃႇယဝ်ႉ။ ဢၼ်ၶႃႈဝႃႈၼၼ်ႉ မၼ်းမီးသွင်လၢႆးၵူၺ်းဢႃႈ မိူင်းတႆးပွတ်းႁွင်ႇ ပေႃးဝႃႈၶူဝ်းၶဵဝ်ၶႃႈ ၶႂ်ႈလႆႈၶိုၼ်းၼႆၶႃႈၼႃႇ။ လၢႆးၼိုင်ႈၵေႃႈ ထွတ်ႇဢဝ်ဢဵၼ်ႁႅင်းသူၸဝ်ႈတင်းပွတ်းၸၢၼ်းၼႆႉ ၶိုၼ်းမိူဝ်းၵႂႃႇမိူင်းတႆးပွတ်းႁွင်ႇ တေႃႇထိုင်လႅၼ်လိၼ်မိူင်းၶႄႇပုၼ်ႉ ပေႃးသူၸဝ်ႈၶႂ်ႈၶၢႆၶဝ်ႈၽူတ်ႉသူႁိုဝ် ၶဝ်ႈၵၢပ်ႇသူႁိုဝ် မၼ်းလႆႈရႃးၶႃးလီၶႃႈၼႃႇ။ ပေႃးဝႃႈသူၸဝ်ႈဢမ်ႇယိုတ်းလႆႈမိူင်းတႆးပွတ်းႁွင်ႇတင်းမူတ်းၼႆ သူၸဝ်ႈတေလႆႈၶၢႆပၼ်ၵူဝ်းၵၢင်ႉ လႄႈၶၢႆပၼ်ပလွင်ႈ ဢမ်ႇၼၼ်ၵေႃႈၶၢႆပၼ်ဝႃႉ သၢမ်ၸုမ်းၼႆႉၵူၺ်းၶႃႈ။ ၶဝ်ၶႄႇၶဝ်ၵၢပ်ႇသူၸဝ်ႈၶႃႈၼႃႇ။ ပေႃးသူၸဝ်ႈၶၢႆပၼ်သၢမ်ၸုမ်းၼႆႉၵေႃႈ သူဢမ်ႇလႆႈဢမျၢတ်ႈမၼ်းၼမ် သူတေဢမ်ႇလႆႈတဵမ် ၵူၼ်းၽုၵ်ႇမၼ်းၵေႃႈလႆႈဢေႇ သူၸဝ်ႈၵေႃႈလႆႈဢေႇ ဢၼ်တီႈပိူၼ်ႈၶိုၼ်းႁပ်ႉသိုဝ်ႉသူၸဝ်ႈဢေႇၵႂႃႇၶၢႆၼၼ်ႉတႄႉ ပိူၼ်ႈလႆႈၼမ်ၶႃႈၼႃႇ။ ႁဵတ်းႁိုဝ်လႄႈဝႃႈၼၼ်ၼႃႇၼႆ ၵွပ်ႈပိူဝ်ႈဝႃႈ မိူင်းၶႄႇၼႆႉ မၼ်းပဵၼ်မိူင်းမႁႃႇဢမ်းၼၢတ်ႈ မၼ်းယႂ်ႇႁေပိူၼ်ႈဢဝ်ၶႃႈ ၼႂ်းၵမ်ႇၽႃႇၼႆႉၶႃႈၼႃႇ။ ႁူဝ်ၼပ်ႉၵူၼ်းမၼ်း ဢၼ်ၼမ်လိူဝ်သေပိူၼ်ႈၵေႃႈ တေမီးမိူင်းဢိၼ်ႇတိယၶႃႈ။ မိူဝ်ႈလဵဝ်ၼႆႉ မိူင်းဢိၼ်ႇတိယၼႆႉ ၼမ်လိူဝ်မိူင်းၶႄႇၵႂႃႇဢေႃႈၶႃႈၼႃႇ။ ႁူဝ်ၼပ်ႉၵူၼ်းၶဝ်ပဵၼ်မၢႆၼိုင်ႈၵမ်ႇၽႃႇ။ မိူင်းၶႄႇၼႆႉ တူၵ်းယူႇတီႈမၢႆသွင်ၶႃႈ ႁူဝ်ၼပ်ႉၵူၼ်းၶဝ်ၼႆႉၶႃႈၼႃႇ။ ၶဝ်လူဝ်ႇၼႃႇၶႃႈ မိူၼ်ၸိူင်ႉၼင်ႇ တႅင်ၸမ်ႇပူႇဝႃႈ ၶဝ်ႈၶႄႇဝႃႈ လမ်းယႆးဝႃႈ ၵူႈၸိူဝ်ႉၵူႈမဵဝ်း မိူင်းၶႄႇၼႆႉ မၼ်းလူဝ်ႇသိုဝ်ႉႁေ ဢဝ်လဵင်ႉၵူၼ်းၶွင်မၼ်းၶႃႈၼႃႇ။ မိူင်းၶႄႇ မၢင်ပိုၼ်ႉတီႈၵေႃႈ ၽုၵ်ႇသင်ဢမ်ႇလႆႈ ပေႃးၵတ်းၵေႃႈ ၵတ်းတႄႉၵတ်းဝႃႈၶႃႈၼႃႇ။ မၢင်တီႈၵေႃႈ ပဵၼ်ထလေးသၢႆးႁႂ်ႈၼႆဢႃႇ။ ဢၼ်တီႈၽုၵ်ႇၽင်လႆႈယူႇၼႆႉၵေႃႈ မီးမိူင်းၶႄႇတွၼ်ႈတႂ်ႈမႃးၼႆႉ မိူင်းၶႄႇပွတ်းၼိူဝ်ၶိုၼ်ႈၵႂႃႇ ၸပ်းထိုင်မိူင်းမွင်ႇၵူဝ်းလီးယႃးၼႆႉ ၽုၵ်ႇသင်ဢမ်ႇလႆႈၶႃႈ။ ၵႂႃႇတၢင်းမိူင်းထိပႅတ်ႉၸိူဝ်းပုၼ်ႉၶႃႈၼႃႇ။ မၼ်းပဵၼ်ထလေးသၢႆး ပၢင်ႇလၢႆႇႁၢတ်ႇသၢႆးၼၼ်ႉ ၵူၼ်းၵေႃႈယူႇဢမ်ႇလႆႈ သတ်းၵေႃႈယူႇဢမ်ႇလႆႈၶႃႈ။ ၵႂၢင်ၼႆႉ ၵႂၢင်သေတႃႉ တႄႇဝႃႈ မၼ်းၸၢင်ႈယူႇ။ ၵူၼ်းၶႄႇၼႆႉ မႃးၼႃၼႅၼ်ႈယူႇ တၢင်းမိူင်းၵႂၢင်းတုင်ႇၶဝ် ၸွမ်းၸိူဝ်းၼႆႉၶႃႈ၊ မိူင်းယူႇၼၢၼ်ႇၶဝ် ၸိူဝ်းၼႆႉၶႃႈၼႃႇ။ မိူင်းၶႄႇတွၼ်ႈတႂ်ႈၼႆႉၵူၺ်းၶႃႈ။ ၶဝ်ၵေႃႈ ပိုၼ်ႉတီႈၽုၵ်ႇသွမ်ႈၶဝ်ၵေႃႈ ဢမ်ႇပေႃးၶႂ်ႈၼမ်တႄႉတႄႉ ပဵၼ်ပႃႇ ပဵၼ်ႁူၺ်ႈ ပဵၼ်လွႆ ပဵၼ်ၽႃမၢၵ်ႇႁိၼ် ၸိူဝ်းၼႆႉ ၼမ်ၼႃႇ။ ယွၼ်ႉပိူဝ်ႈၼၼ်လႄႈ ၶဝ်ၵေႃႈလႆႈသိုဝ်ႉၶွင် မိူၼ်ၸိူင်ႉၼင်ႇ မိူင်းမၢၼ်ႈ မိူင်းထႆး မိူင်းလၢဝ်း မိူင်းဝႅတ်ႉၼၢမ်း ၸိူဝ်းၼႆႉ ၶဝ်ႈမိူဝ်းလေႃႇလဵင်ႉၵူၼ်းၶွင်မၼ်း။ ၵူၺ်းၵႃႈ ဢၼ်တီႈယူႇၸပ်းမိူင်းၶႄႇၼႆႉၶႃႈ လႆႈၽွၼ်းလီၼမ် မိူၼ်ၸိူင်ႉၼင်ႇ ဝႃႉၶဝ် ၵူဝ်းၵၢင်ႉၶဝ် ပလွင်ၶဝ် ၶၢင်ၶဝ် ၸိူဝ်းၼႆႉ တီႈလႅၼ်လိၼ်ၶဝ်ၸပ်းမိူင်းၶႄႇၼႆႉ ၶဝ်လႆႈၽွၼ်းလီၼမ်ၼႃႇ။ ၶဝ်ႁႂ်ႈၶၢႆပၼ်ၶႄႇလူၺ်ႈတူင်ႉၶႃႈ၊ ၶဝ်ဢမ်ႇၽၢၼ်ႇၼၢႆးၼႃႈၵူၼ်းၵၢင်။ ၶဝ်မီးၶဝ်ႈၶႄႇၼႆၵေႃႈ ၵႂႃႇၶၢႆသႂ်ႇတီႈပေႃႇရိသတ်းၶႄႇၼၼ်ႉ၊ ၶဝ်မီးမႆႉၼႆၵေႃႈ ၵႂႃႇၶၢႆသႂ်ႇပေႃႇရိသတ်းမႆႉၶွင်ၶႄႇ၊ ၶဝ်မီးၵႅဝ်ႈသႅင်ငိုၼ်းၶမ်းၵေႃႈ ၵႂႃႇၶၢႆပၼ်ပေႃႇရိသတ်းၶႄႇၼႆ ပေႃႇရိသတ်းၶႄႇၵေႃႈ ပၼ်ရႃးၶႃးၶဝ်လီႁေၼႆ ၶဝ်ၵေႃႈလႆႈငိုၼ်းၼမ်။ ၵမ်းၼႆႉ ၶူဝ်းၶဵဝ်ၼႆႉၵေႃႈ မိူဝ်ႈလဵဝ်ၼႆႉ ၵူဝ်းၵၢင်ႉၶဝ်ဢဝ်ၶႃႈၼႃႇ၊ မိူၼ်ၸိူင်ႉၼင်ႇ မူႇၸေႊ ၼမ်ႉၶမ်းၶဝ် သႅၼ်ဝီ ၵူတ်ႉၶၢႆၶဝ် လႃႈသဵဝ်ႈၶဝ် ၸိူဝ်းၼႆႉ တူၵ်းၵႂႃႇၼႂ်းမိုဝ်းၵူဝ်းၵၢင်ႉၶဝ်ယဝ်ႉၼႆ သူၸဝ်ႈၼၼ်ႉ တေလႆႈၶိုၼ်းၵႂႃႇၶၢႆပၼ်ၵူဝ်းၵၢင်ႉၵူၺ်းၶႃႈ။ ပုင်ႇၸၢမ်ႇမၼ်းဝႃႈ ၶဝ်ႈၶႄႇၼႆႉ 10000၊ ၶဝ်ႈၶႄႇၼႆႉ 10000၊ ၶႄႇၶဝ်ႁပ်ႉသိုဝ်ႉယူႇ 10000။ သူၸဝ်ႈၼၼ်ႉ ၸၢင်ႈလိူၼ်းတၢင်းၵႂႃႇႁႃၶႄႇယဝ်ႉၶႃႈ။ သူၸဝ်ႈၸၢင်ႈဢဝ်လူတ်ႉဢဝ်ၵႃး သူၸဝ်ႈႁေႃႈၵႂႃႇထိုင်မိူင်းၶႄႇယဝ်ႉၶႃႈၼႃႇ။ ဢၼ်တီႈၵႂႃႇထိုင်မိူင်းၶႄႇလႆႈၼႆႉ မီးၵူဝ်းၵၢင်ႉ မီးဝႃႉ မီးပလွင်ၵူၺ်းၶႃႈ၊ မီးၶၢင်ၵူၺ်း။ သူၸဝ်ႈၼၼ်ႉ တေလႆႈၵဵပ်းသိုဝ်ႉဢဝ်ၶဝ်ႈၶႄႇ တီႈပေႃႈမႄႈၵူၼ်းမိူင်း 1205 ၶၼ်။ ၵမ်းၼႆႉ သူၶိုၼ်းၵႂႃႇၶၢႆပၼ်ၵူဝ်းၵၢင်ႉ 500 ၼႆၶႃႈၼႃႇ၊ 1500 ၶဝ်တေႁပ်ႉသိုဝ်ႉဢဝ်သူ 1500။ သူလႆႈၵိၼ်ဢမျၢတ်ႈမၼ်း 205 ၶၼ်ၵူၺ်းၶႃႈ။ ၵူၼ်းၽုၵ်ႇမၼ်းလႆႈၵိၼ် 205 ၶၼ်၊ သူၸဝ်ႈပဵၼ်ပွႆးၸႃးၼၢႆးၼႃးမၼ်းလႆႈၵိၼ် 205 ၶၼ်။ ၵမ်းၼႆႉ သိုၵ်းၵူဝ်းၵၢင်ႉၶဝ် ၶိုၼ်းႁပ်ႉသိုဝ်ႉဢဝ်ၶဝ်ႈၶႄႇသူၸဝ်ႈ 1500 ၼၼ်ႉ ၶိုၼ်းၵႂႃႇၶၢႆတီႈပေႃႇရိသတ်းမိူင်းၶႄႇၼၼ်ႉ ၸွႆႉႁဵင် ၵူဝ်းၵၢင်ႉၶဝ်လႆႈၵိၼ် 500 ၶႃႈ။ ၵူဝ်းၵၢင်ႉၶဝ်လႆႈၵိၼ်သွင်ပုၼ်ႈၶႃႈၼႃႇ။ ႁဵတ်းၼႆၶႃႈၼႃႇ။ ပေႃးဝႃႈသူၸဝ်ႈၶႂ်ႈလႆႈၵိၼ် တဵမ်မဵတ်ႉတဵမ်ၼူၺ်ႇၶႃႈၼေႃႈ သူၸဝ်ႈဢဝ်ၸိူဝ်ႉၶဝ်ႈၶႄႇၼႆႉ ၵႂႃႇပၼ်ၵူၼ်းဝၢၼ်ႈၵူၼ်းမိူင်း ၵႂႃႇၽုၵ်ႇၶႃႈလႄႈ။ သူၸဝ်ႈၶိုၼ်းႁပ်ႉသိုဝ်ႉဢဝ် ပေႃႈမႄႈပီႈၼွင်ႉၵူၼ်းမိူင်း ဝၢၼ်ႈၵူၼ်းမိူင်း ၼိုင်ႈၸွႆႉ 500 သူသမ်ႉၶိုၼ်းတေႃႉဢဝ်ၵႂႃႇၶၢႆပၼ်မိူင်းၶႄႇ ႁဵင်ၼႆ သူၸဝ်ႈလႆႈၵိၼ် 500 ၶႃႈၼႃႇ။ ၵူၼ်းမိူင်းၵေႃႈသမ်ႉလႆႈၽိူမ်ႉၶိုၼ်ႈမႃးထႅင်ႈ 200 ၶႃႈၼႃႇ ပဵၼ် 500။ ၵူၼ်းမိူင်းႁဝ်းၶႃႈၵေႃႈ မီးႁႅင်းၸႂ်ၽုၵ်ႇၶႃႈၼႃႇ မီးႁႅင်းၸႂ်ၽုၵ်ႇ ႁႅင်းၸႂ်သွင်ႇ ၶဝ်ႈၶႄႇႁဝ်းလႆႈၶၢႆလီၼႃႇ ႁဝ်းၶၢႆလႆႈၼိုင်ႈၸွႆႉ 500 ၸိူဝ်းၼႆႉ ၼႆၶႃႈၼေႃႈ။ မီးႁႅင်းၸႂ်ႁဝ်းၽုၵ်ႇထႅင်ႈ ၶၢႆပၼ်သူၸဝ်ႈထႅင်ႈ သူၸဝ်ႈတေလႆႈငိုၼ်းၼမ်ၶႃႈၼႃႇ။ ပေႃးသူၸဝ်ႈယိုတ်းလႆႈၶိုၼ်းမိူင်းတႆးပွတ်းႁွင်ႇၼႆၼႆ သူၸဝ်ႈတေလႆႈၺႃးၵူမ်းႁႃၶၼ်ၵူၺ်းၶႃႈ။ ဢမ်ႇၼၼ်ၵေႃႈ ၵႂႃႇၶၢႆပၼ်ၶၢင် ဢမ်ႇၼၼ်ၵေႃႈ ၶၢႆပၼ်ၵူဝ်းၵၢင်ႉ ၶၢႆပၼ်ပလွင် ၶၢႆပၼ်ဝႃႉ ၵႃႈၼႆႉၵူၺ်းၶႃႈၼႃႇ။ ၸဵမ်မႆႉ ၸဵမ်ၶဝ်ႈၶႄႇ ၸဵမ်ၵူႈၸိူဝ်ႉၵူႈမဵဝ်း ဢၼ်ဢွၵ်ႇၼိူဝ်လင်လိၼ်မိူင်းတႆးၼႆႉ သူၸဝ်ႈတေဢမ်ႇလႆႈၵိၼ်ဢမျၢတ်ႈမၼ်းၼမ်ယဝ်ႉ။ ပေႃးဢမ်ႇၼၼ်ၵေႃႈ ပေႃးၶႂ်ႈၵိၼ်ၼမ်ၼမ်ၵေႃႈ သူၸဝ်ႈၵေႃႈမႃးႁူမ်ႈၶူဝ်းလၢႆး ထွတ်ႇပႅတ်ႈၶူဝ်းၶဵဝ်သူၸဝ်ႈ ထွတ်ႇပႅတ်ႈသိူဝ်ႈႁူဝ်ပုတ်းႁၢင်ၶၢတ်ႇသူၸဝ်ႈၼၼ်ႉ မႃးၼုင်ႈသိူဝ်ႈၶူဝ်းလၢႆး သိူဝ်ႈတဵမ်တူဝ် သိူဝ်ႈတဵမ်တူဝ်ၼၼ်ႉၶႃႈၼႃႇ မၼ်းမီးႁႅင်းႁႃႉ။ ဢဝ်ၶိုၼ်းၶႃႈ ၵမ်းၼႆႉ မိူင်းတႆးပွတ်းႁွင်ႇပွတ်းၸၢၼ်းၼႆႉ ပဵၼ်ဢၼ်လဵဝ်ၵၼ်မူတ်းဢႃႉ။ ႁႂ်ႈၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၼႆႉၵေႃႈ ယိပ်းၵုမ်းၵမ်တင်းမူတ်းၶႃႈ ၸဵမ်ၵၢၼ်မိူင်းလႄႈၵၢၼ်သိုၵ်းၶႃႈၼႃႇ။ ပေႃးဝႃႈ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈၼႆႉ ၸူပ်းပရိၼ်ႇၺႃႇထူဝ်း တီႈမိူင်းထႆးၼႆႉၶႃႈၼႃႇ ပိူၼ်ႈၸူပ်းသုင်ၶႃႈ ပိူၼ်ႈၶႅၼ်ႇၵၢၼ်မိူင်းၵၢၼ်သိုၵ်း တင်းသွင်လၢၼ်ႉ ပိူၼ်ႈၶႅၼ်ႇၶႃႈၼေႃႈ။ တႃႇတေၵပ်းသိုပ်ႇတိတ်းတေႃႇၼွၵ်ႈမိူင်းလႄႈသင် တႃႇတေဝၢင်းၽႅၼ်ၵၢၼ်သိုၵ်း ၵၢၼ်မိူင်းလႄႈသင် ပိူၼ်ႈၶႅၼ်ႇ။ ႁဵတ်းၼႆၶႃႈ ၵမ်းၼႆႉ မႃးယူႇၽၢႆႇတႂ်ႈ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈၼႆႉ ႁဵတ်းၵၢၼ်ၵႂႃႇၶႃႈ ၵမ်းၼႆႉ ၵၢၼ်ၵႃႉၵၢၼ်ၶၢႆ ႁဝ်းမီးဢဵၼ်ႁႅင်းသိုၵ်းယႂ်ႇယဝ်ႉၶႃႈၼႃႇ သွင်တပ်ႉသိုၵ်းပွင်ၵၼ်ၼေႃႈ။ ပိူၼ်ႈတေဢဝ်ဢဵၼ်ႁႅင်းသိုၵ်းမႃးတေႃႇလွင်းႁဝ်းၼႄႇ ပိူၼ်ႈတေဢဝ်ၵၢၼ်မိူင်းမႃးတေႃႇလွင်းႁဝ်းၼႄႇ ႁဝ်းမီးတူဝ်တေႃႇလွင်းမၼ်းသုင်ၶိုၼ်ႈၶႃႈ။ ဝၼ်းမိူဝ်ႈၼႆႉ ပေႃးၶႃႈပဵၼ်ၵုမ်ႇလႂ်ၵုမ်ႇၼၼ်ႉယူႇတႄႉ ၵၢၼ်တေႃႇလွင်းႁဝ်းၶႃႈ မၼ်းလဵၵ်ႉၼႃႇ ၵႂႃႇတေႃႇလွင်းပိူၼ်ႈဢမ်ႇလႆႈ တေၵႂႃႇတေႃႇလွင်းၵပ်းပီႈၼွင်ႉဝႃႉၵေႃႈဢမ်ႇလႆႈ ၵႂႃႇတေႃႇလွင်းၵပ်းသိုၵ်းမၢၼ်ႈၶႅၼ်းဝႆႉၵႆၵႆၼႃႇ။ ႁႅင်းလႄႈ ၶူဝ်းၶဵဝ်ၶူဝ်းလၢႆးႁဝ်း ဢမ်ႇၵႂႃႇယိုဝ်းမၢၼ်ႈဢႃႈဢေႈၼႆ ၵွပ်ႈပိူဝ်ႈဝႃႈ ဢဵၼ်ႁႅင်းမၼ်းပဵင်းပေႃး မၼ်းၸၢင်ႈၵႂႃႇတေႃႇလွင်းႁၢင်ႈတႄႉတႄႉၶႃႈၼႃႇ ၵေႃႈဢမ်ႇႁတ်းပိုတ်ႇ ၼႃႈသိုၵ်း သိုၵ်းၸူးမၢၼ်ႈ။ ပေႃးပိုတ်ႇယဝ်ႉၼႆ မၢၼ်ႈၶဝ်သမ်ႉပဵၼ်လူင်ပွင်ၸိုင်ႈ ပိူၼ်ႈသမ်ႉတေဢဝ်တႄႉ။ ပေႃးဢဝ်တႄႉမႃးၼႆ ႁဝ်းယိုတ်းလႆႈပိူၼ်ႈတၢင်းလိၼ်သေတႃႉ တၢင်းၵၢင်ႁၢဝ် ႁဝ်းသမ်ႉမီးၶိူင်ႈၶီႇပၼႃးဝုတ်ႉ ဢၼ်တေယိုဝ်းၶိူင်ႈမိၼ်တူၵ်းလႆႈၶႃႈၼႃႇ။ သင်ၸိူဝ်ႉဝႃႈ ႁဝ်းၶႃႈမီးၶီႇပၼႃးဝုတ်ႉ မိူၼ်ၸိူင်ႉၼင်ႇ ဢိတ်ႇသရေးၶဝ်မီးၼၼ်ႉ ယူႇၶရဵၼ်းၶဝ်မီးၼၼ်ႉ ႁိူဝ်းမိၼ်ၶွင်မၢၼ်ႈ ၶိုၼ်ႈမႃးၼိူဝ်ၼၢၼ်းၾႃႉၶွင်တႆးႁဝ်းၼႃႇ ယိုဝ်းတူၵ်းပႅတ်ႈ ၶိုၼ်ႈမႃးယိုဝ်းတူၵ်းပႅတ်ႈႁႂ်ႈၼႆ မၢၼ်ႈၶဝ်ဢမ်ႇၸၢင်ႈဢဝ်မႃးပွႆႇႁဝ်း မိူၼ်ၸိူင်ႉၼင်ႇ တပ်ႉဢၼ်မီးယွႆႈယွႆႈယမ်းယမ်း ၼႂ်းမိူင်းတႆးႁဝ်းၼႆႉ ႁုပ်ႈသိမ်းဢဝ်လႆႈငၢႆႈငၢႆႈ ႁုၼ်ႉႁႂႃႉႁုၼ်ႉႁီႉႁေ ဢဝ်ႁႂ်ႈၵႂႃႇ မိူဝ်ႈလဵဝ်ၼႆႉၵၼ်ၼႃႇ။ ပေႃးႁဝ်းတူၺ်းသထႃႇၼၵၢၼ်ငဝ်းလၢႆးၶွင်မၢၼ်ႈ မိူဝ်ႈလဵဝ်ၼႆႉ မၢၼ်ႈၼႆႉ ဢႃးၵူဝ်းၶိူင်ႈမိၼ်မၼ်းမဵဝ်းလဵဝ်ၵူၺ်းၶႃႈ။ ဢဵၼ်ႁႅင်းသိုၵ်းလိၼ်ၼႆႉ မၼ်းပေႃးမီးႁင်ၵႃႈႁိုဝ်ယဝ်ႉ။ ၵူၺ်းၵႃႈဝႃႈ သိုၵ်းၸုမ်းလႂ်ၵေႃႈ သမ်ႉပႆႇမီးၶိူင်ႈၵၢင်ႇ ၵွင်ႈၵၢင်ႇလၢၵ်ႈၼၢၵ်ႈ ဢၼ်တေယိုဝ်းလႆႈၶိူင်ႈမိၼ်။ မၼ်းမီးမႅၼ်းၽႅၵ်ႇ ဢၼ်တေယိုဝ်းၶိုၼ်ႈၵႂႃႇၶႃႈၼႃႇ။ မႅၼ်းၽႅၵ်ႇဢၼ်ဝႃႈၼၼ်ႉ မၼ်းယိုဝ်းၼႆႉ မၼ်းၵႂႃႇၵႆသင် မၼ်းၵႂႃႇလႆႈမွၵ်ႈၵီႇလူဝ်ႇ 2 ၵီႇလူဝ်ႇၵေႃႈ မၼ်းတူၵ်းဢဝ် ဢဵၼ်ႁႅင်းမၼ်းပေႃးၶႃႈၼႃႇ။ ႁိူဝ်းမိၼ်ၶွင်မၢၼ်ႈ မၼ်းမႃးသုင်ၶႃႈၼႃႇ မႃးပဵၼ် 2,000 ၽုတ်ႉ 3,000 ၽုတ်ႉ သွင်သၢမ်ႁဵင်ပေႇဢႃႉ။ မႅၼ်းၽႅၵ်ႇၼၼ်ႉ မၼ်းယိုဝ်းဢမ်ႇထိုင်လႆႈဢႃႉ။ ၵူၺ်းၵႃႈ ၶိူင်ႈၶွင်ၼွၵ်ႈမိူင်းၼႆႉ ၸရူတ်ႇၶွင်ၼွၵ်ႈမိူင်းၼႆႉ လမ်းမွၵ်ႈၼွႆႉ ႁူၺ်ႇ မၼ်းယႂ်ႇၼႃႇ ပဵင်းၵွင်ၵူၼ်းယၢဝ်းတႆးႁဝ်းၼႆႉဢႃႉ။ ပေႃးပိူၼ်ႈမႃးၸၼ်ၼဵၼ်မၼ်း ဢဝ်ၶိုၼ်ႈၵႂႃႇၼိူဝ်ၽႃႉ သရႃႇၼႆ ၶိုၼ်ႈၵႂႃႇၵေႃႈ တၢမ်းႁႃတူဝ်ဢိင်ႇပျၢၼ်ႇၼၼ်ႉၵမ်းလဵဝ်ဢႃႉ။ ဢိင်ႇပျၢၼ်ႇမၼ်းၵႂႃႇတၢင်းလႂ် မၼ်းလမ်းၵႂႃႇတၢင်းၼၼ်ႉ ၵႂႃႇတႃႇပၼ်ဢိင်ႇပျၢၼ်ႇ တုမ်ႉတုမ်ႉၼႆ ၼိူဝ်ၵၢင်ႁၢဝ်တႅၵ်ႇတူၵ်းမူတ်းဢႃႉ။ ပိူၼ်ႈမီးမဵဝ်းၼၼ်ႉၶႃႈၼႃႇ။ ၼႂ်းၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈ ၸၢဝ်းၶိူဝ်းႁဝ်းတင်းလၢႆ မၼ်းမီး တေႃႈၼင်ႇသိုၵ်းမၢၼ်ႈ ၸမ်ပႆႇမီးၶႃႈယဝ်ႉၼႃႇ။ တေႃႈၼင်ႇၼေႇပျီႇတေႃႇ တင်းၺႃးၸုမ်းလွၼ်ႇၵျွင်းႁဝ်း ဢဝ်တူၼ်းၵႂႃႇပွႆႇၶႃႈၼႃႇ။ တေႃႈၼင်ႇသိုၵ်းမၢၼ်ႈ ၸမ်ပႆႇမီးၶႃႈၼႃႇ ၶိူင်ႈႁႄႉၵင်ႈတၢင်းၵၢင်ႁၢဝ်ၼႆႉၶႃႈၼႃႇ။ ဢၼ်မီးၼႂ်းမိူင်းဢိတ်ႇသရေးၶဝ် မိူင်းယူႇၶရဵၼ်းၶဝ် မိူင်းယႂ်ႇယႂ်ႇ မိူင်းယူးရူပ်ႉ မိူင်းဢမေႇရိၵႃႇၶဝ် မိူင်းၶႄႇၶဝ် ၸိူဝ်းၼႆႉၶႃႈၼႃႇ။ မၼ်းပဵၼ်ၸိူင်ႉၼၼ်ၵူၺ်းၶႃႈ။ ယွၼ်ႉပိူဝ်ႈၼၼ်ၼႆ သင်ၸိူဝ်ႉဝႃႈ ဢမ်ႇမီးဢၼ်ၼၼ်ႉၼႆၵေႃႈ မီးထႅင်ႈလၢႆးၼိုင်ႈၶႃႈ တႃႇတေပေႉမၢၼ်ႈၼႆႉၶႃႈၼႃႇ။ ႁူမ်ႈၵၼ်ၵူႈၸုမ်းၸုမ်း ႁူမ်ႈၵၼ် PDF လွၼ်ႇၵျွင်း ၶူဝ်းလၢႆးၶူဝ်းၶဵဝ် ႁူမ်ႈၵၼ်ႁႅဝ်ၵေႃႈ ၶူၼ်ႉလူမ်ႉသိုၵ်းမၢၼ်ႈ ၵႂႃႇယိုတ်းဢဝ်ၵႂၢင်ႈႁိူဝ်းမိၼ်ၶွင်မၢၼ်ႈ ယႃႇႁႂ်ႈႁိူဝ်းမိၼ်ၶဝ်ၶိုၼ်ႈလႆႈၼၼ်ႉၶႃႈၼႃႇ။ ၼႆႉ ၵဝ်ပႂ်ႉတူၺ်း မႂ်းပႂ်ႉတူၺ်းၵဝ် ႁဵတ်းၼႆတႄႉ မၼ်းႁိုဝ်ပေႉသိုၵ်းမၢၼ်ႈလႆႈ။ မၼ်းလူဝ်ႇၶူၼ်ႉလူမ်ႉမိူၼ်ပသၢဝ်ႉဢသႃးၼၼ်ႉၶႃႈၼႃႇ။ ပသၢဝ်ႉဢသႃးၼႆႉ ၸုမ်းယိပ်းၵွင်ႈၵၢင်ႇ ၵူႈၸုမ်းၸုမ်းၼႆႉ ပိူၼ်ႈႁူမ်ႈမိုဝ်းၵၼ်ႁႅဝ်လႄႈ ၶဝ်ႈယိုတ်းၵမ်းလဵဝ်ၶႃႈၼႃႇ။ ႁဵတ်းသင်လႄႈ ပသၢဝ်ႉဢသႃးၼႆႉ မၼ်းလူမ်ႉၵႂႃႇလၢႆလၢႆၼႆ ရတ်ႉသျႃးၵေႃႈ ဢမ်ႇတၼ်းမႃးၸွႆႈမၼ်း။ ရတ်ႉသျႃးၼႆႉ ၵုမ်ႇၵႂႃႇတိုၵ်းမိူင်းယူႇၶရဵၼ်းၵူၺ်း၊ ၵုမ်ႇၵႂႃႇပေႉၵိၼ်မိူင်းယူႇၶရဵၼ်းၼႆႉ ဢမ်ႇၸၢင်ႈမႃးတူၺ်းမၼ်းၼႃႇဝႃႈ။ ဢဵၼ်ႁႅင်းဢၼ်မၼ်းမႃးဝႆႉယူႇတီႈၼႂ်းမိူင်းသီးရီးယႃးၼႆႉၵေႃႈ ထွၼ်ၵႂႃႇၶိုၼ်းမူတ်းၶႃႈၼႃႇ။ S-300 S-400 ဢၼ်ၶိူင်ႈယိုဝ်းတၢင်းၵၢင်ႁၢဝ်ၵေႃႈ ထွၼ်ၵႂႃႇၶိုၼ်းမူတ်း။ ၵမ်းၼႆႉ ဢီႇရၢၼ်ႇၼႆႉၵေႃႈ ပၼ်ဢဵၼ်ႁႅင်းၽၢႆႇလူင်ပွင်ၸိုင်ႈသီးရီးယႃး ပသၢဝ်ႉဢသႃးၼႆႉၶႃႈၼႃႇ။ ဢီႇရၢၼ်ႇၼႆႉၵေႃႈ ၵုမ်ႇမူၵ်းမုၼ်ႉယူႇၸွမ်း ဢိတ်ႇသရေးၶဝ် ဢၼ်တီႈၵႃႇသႃႇၶဝ် ႁူႇတီႇၶဝ် ၸုမ်းႁိတ်ႉပူဝ်ႇလႃႉၶဝ်ၸိူဝ်းၼႆႉ။ ဢီႇရၢၼ်ႇၼႆႉၵေႃႈ ၵုမ်ႇၵႂႃႇမဝ်းၸွမ်းၸိူဝ်းၼႆႉ။ ႁိတ်ႉပူဝ်ႇလႃႉတင်း ဢိတ်ႇသရေးၶဝ် ယိုဝ်းၵၼ် မၼ်းၵေႃႈ ၵုမ်ႇဢဝ်ဢဵၼ်ႁႅင်းမၼ်း ၵႂႃႇၸွႆႈႁိတ်ႉပူဝ်ႇလႃႉႁႂ်ႈၼႆ မၼ်းတၼ်းၵႂႃႇၸွႆႈပသၢဝ်ႉဢသႃး။ ၵမ်းၼႆႉ ၸုမ်းၵေႃႇၵၢၼ်ႁၢႆႉတင်းလၢႆ ၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈၼႆႉ ႁူမ်ႈမိုဝ်းၵၼ်ႁႅဝ်ၶိုၼ်း ၶဝ်ႈယိုတ်းမိူင်းၵုင်း ၶွင်မိူင်းဢႃႇလႅပ်ႉပူဝ်ႇ မိူင်းဢႃႇလႅပ်ႉပူဝ်ႇၶဝ် မိူင်းဢီႈသင်ၶဝ်ၼၼ်ႉၼႃႇ မိူင်းလူင်ၶဝ် မိူင်းသီးရီးယႃးၼၼ်ႉၼႃႇ ၶူၼ်ႉလူမ်ႉၵႂႃႇ ပိူၼ်ႈတင်ႈၶိုၼ်ႈမႃး လူင်ပွင်ၸိုင်ႈမႂ်ႇၶႃႈ ဝၼ်းမိူဝ်ႈၼႆႉၶႃႈၼႃႇ။ ႁဝ်းလူဝ်ႇႁဵတ်းၼၼ်ၶႃႈ။ ပေႃးႁဝ်းၶႃႈၶႂ်ႈပေႉၸဝ်ႈဢႃႇၼႃႇဢမ်ႇၼၢတ်ႈ လူင်ပွင်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇၵေႃႈ ႁဝ်းလူဝ်ႇလႆႈႁူမ်ႈႁွမ်းၵၼ်တင်း PDF ႁေ ၶူဝ်းလၢႆးၶူဝ်းၶဵဝ်ႁဝ်းၶႃႈၵေႃႈ လူဝ်ႇလႆႈပဵၼ်ဢၼ်လဵဝ်ၵၼ်၊ လူဝ်ႇလႆႈႁူမ်ႈႁွမ်းၵၼ်တင်း PDF ႁေ ၶူၼ်ႉလူမ်ႉၸဝ်ႈဢႃႇၼႃႇသိုၵ်းမၢၼ်ႈႁေလႄႈ ၶိုၼ်းတင်ႈၶိုၼ်ႈမႃး မိူင်းတီႇမူဝ်ႇၶရေႇသီႇ ၸႅတ်ႈၸႅင်ႈၼၼ်ႉၶႃႈၼႃႇ။ ပေႃးၶႂ်ႈႁႂ်ႈမၼ်းလီ ၶွမ်ႇမိဝ်ႇၼိတ်ႉဢၼ်ဝႃႈၼႆႉသမ်ႉ ဢဝ်ၸဝ်ႈဢႃႇၼႃႇၶဝ် ဝႃႈမဵဝ်းလဵဝ်ၶႃႈၼႃႇ။ ၵဝ်ပေႉ ၵဝ်တေလႆႈႁဵတ်းၼႃးယူၵ်ႉမၼ်း တေႃႇလွတ်ႈၸီးဝိတ်း တေႃႇၸူဝ်ႈဢသၢၵ်ႈၼႆ။ ဢၼ်ၼႆႉသမ်ႉ ပဵၼ်ဝႃႇတၶွမ်ႇမိဝ်ႇၼိတ်ႉၶႃႈၼႃႇ။ တီႇမူဝ်ႇၶရေႇသီႇၼႆႉသမ်ႉ 4 ပီၼိုင်ႈပွၵ်ႈ လိူၵ်ႈတင်ႈၵၼ်ၶိုၼ်ႈမႃးတိၵ်းတိၵ်း 4 ပီၼိုင်ႈပွၵ်ႈ။ ၶွမ်ႇမိဝ်ႇၼိတ်ႉၶဝ်လိူၵ်ႈတင်ႈၼႆၵေႃႈ ဢဝ်ၽၢႆႇၶဝ်ပေႉၵူၺ်း ပိူၼ်ႈပဵၼ်လၵ်းတင်ႈဝႆႉၶႃႈ။ မိူၼ်ၸိူင်ႉၼင်ႇ မိူင်းၶႄႇၶဝ် မိူင်းရတ်ႉသျႃးၶဝ်ၸိူဝ်းၼႆႉၼႃႇ ဢဝ်ၽၢႆႇၶဝ်ပေႉယၢင်ႇလဵဝ်။ 5 ပီမီးၼိုင်ႈပွၵ်ႈဢေႃႈၶႃႈ လိူၵ်ႈတင်ႈလႆႈၶႃႈၼႃႇ ဝႃႈလိူၵ်ႈတင်ႈဢေႃႈ။ ၵူၺ်းၵႃႈ ဢၼ်တီႈၽၢႆႇ ဢၼ်တေမႃးလိူၵ်ႈတင်ႈၶႄႉၶဵင်ႇမၼ်းၼႆႉ ဢမ်ႇပၼ်မီးႁႅင်း ႁႃဢပျတ်ႈတၢင်းၽိတ်းမဵဝ်းမဵဝ်းႁေ လၵ်ႉလွမ်ႁႅမ်တၢႆပႅတ်ႈႁေ လၵ်ႉလွမ်ႁႅမ်တၢႆၽူႈၼမ်းပႅတ်ႈႁေ ၼႆတႄႉၶႃႈၼႃႇ။ ဢၼ်ၼၼ်ႉပိူၼ်ႈႁွင်ႉဝႃႈ လွၵ်းလၢႆးဢုပ်ႉပိူင်ႇမိူင်း ၶွမ်ႇမိဝ်ႇၼိတ်ႉၶႃႈၼႃႇ။ လွၵ်းလၢႆးဢုပ်ႉပိူင်ႇမိူင်း တီႇမူဝ်ႇၶရေႇသီႇႁမ်ႉ ၵူၼ်းမိူင်းၵေႃႉလႂ်မီးတၢင်းၵျႃႉၶႅၼ်ႇ ဢဝ်လူင်းမႃးလိူၵ်ႈတင်ႈၼႄၵၢင်ၸႂ် ႁဵတ်းပၢႆႉႁႂ်ႈၶူဝ်းသၼႃး ၽႂ်ပေႉ တွတ်ႈၶႅပ်းၵၢင်ၸႂ်ၽႂ်ပေႉ ၵေႃႈၵေႃႉၼၼ်ႉလႆႈပဵၼ်ႁႂ်ႈၼႃႇ။ ၵူၺ်းၵႃႈ ပေႃးဝႃႈၽၵ်းၵၢၼ်မိူင်းမၼ်းၼမ်ၼႃႇၵေႃႈ သမ်ႉထူးသင် မၼ်းမိူၼ်ႁဝ်းမီးမႆႉၵေႃႈ ပွတ်းပွတ်းႁႅဝ်ႁႅမ်ႁူဝ်ၵၼ်ၶိုၼ်းၵူၺ်း။ မိူၼ်ၸိူင်ႉၼင်ႇမိူင်းမၢၼ်ႈၼႃႇ ပႃႇတီႇႁူဝ်သိူဝ်လႄႈ သိူဝ်ၽိူၵ်ႇသမ်ႉ ၽွမ်ႉၵၼ်သမ်ႉ ပဵၼ်ဢၼ်လဵဝ်ၵၼ်။ ႁဵတ်းၵႂႃႇႁဵတ်းမႃး ႁဝ်းၵၢၼ်ႉပႃႇတီႇတဢၢင်းပႅတ်ႈၶႃႈၼႃႇ။ မိူၼ်ၸိူင်ႉဝဵင်းၼမ်ႉၶမ်းၼႆႉ ႁဝ်းၵၢၼ်ႉပႃႇတီႇပလွင်ပႅတ်ႈႁႅဝ် ၵွပ်ႈပိူဝ်ႈမႆႉႁဝ်းၵေႃႈ ပွတ်းပွတ်းၶိုၼ်း ႁဝ်းၶိုၼ်းႁႅမ်ႁူဝ်ၵၼ်ၶိုၼ်းၼႃႇ။ မၼ်းလူဝ်ႇမီးပႃႇတီႇလဵဝ်ၵူၺ်း။ ပေႃးတႆးၵေႃႈ လူဝ်ႇမီးပႃႇတီႇတႆးဢၼ်လဵဝ်ၵူၺ်း။ မီးပႃႇတီႇႁူဝ်သိူဝ်ၵေႃႈႁူဝ်သိူဝ် သိူဝ်ၽိူၵ်ႇၵေႃႈသိူဝ်ၽိူၵ်ႇၼၼ်ႉၵူၺ်းၶႃႈၼႃႇ။ မၼ်းလူဝ်ႇပဵၼ်ၸိူင်ႉၼၼ်။ သိုၵ်းၵေႃႈ မၼ်းလူဝ်ႇမီးၸုမ်းလဵဝ်ၵူၺ်း။ မၼ်းလူဝ်ႇဝႃႈမီးၸုမ်းၶူဝ်းၶဵဝ်ၶူဝ်းလၢႆးဢႃႈ၊ ၶူဝ်းၶဵဝ်ၶူဝ်းလၢႆးၼႆႉ လူဝ်ႇလႆႈမႃးႁူမ်ႈၵၼ်ပဵၼ်ဢၼ်လဵဝ်ႁႅဝ်လႄႈ ၸင်ႇၵွႆႈပဵၼ်ဢဵၼ်ႁႅင်းယႂ်ႇၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇသိုၵ်း ပိူၼ်ႈတင်ႈမႃးတူၵ်းလိုၼ်းႁဝ်းဢႃႈ၊ မိူၼ်ၸိူင်ႉပလွင်ၶဝ် ပိူၼ်ႈမီးၸုမ်းလဵဝ်ဝႆႉၶႃႈလူး TNLA ၼႆႉ။ မိူၼ်ၸိူင်ႉရၶႅင်ႇ AA ၶဝ် ပိူၼ်ႈမီးၸုမ်းလဵဝ်ဝႆႉၶႃႈၼႃႇ။ မီးသွင်ၸုမ်းသေတႃႉၼႆ တႃႇၸုမ်းၼၼ်ႉ ဢဵၼ်ႁႅင်းဢၼ်ၼမ်ယႂ်ႇၼၼ်ႉၵေႃႈ ပိူၼ်ႈသမ်ႉမႃးယႃႉၵဝ်းဢဵၼ်ႁႅင်းယႂ်ႇၼၼ်ႉၶႃႈၼႃႇ။ ၼႆႉသမ်ႉၸႂ်ႈလူင် ပေႃးသိုၵ်းၸုမ်းႁဝ်း RCSS ၶူဝ်းလၢႆးႁႃႈယႂ်ႇ SSPP မၼ်းၶိုၼ်းလၢၵ်ႈၶႃမၼ်းလူင်းႁႂ်ႈၼႆ မၼ်းၵေႃႉလဵဝ်ဢမ်ႇပေႉ သမ်ႉၵႂႃႇႁွင်ႉဢဝ်တႆးၵေႃႉမၼ်းမႃး ၸိုဝ်ႈလူင်းႁႂ်ႈၼႆ မၼ်းႁိုဝ်ပဵၼ်လႆႈၶႃႈလႃႇ။ ယႃႇပေဝႃႈ ဢဝ်မိူင်းတႆးလွတ်ႈလႅဝ်းၵွၼ်းၶေႃၶႃႈလႃႈ။ ဢဝ်တပ်ႉၸဝ်ႈၵဝ်ႇၸိူဝ်းဢမ်ႇၶႂ်ႈလွတ်ႈလႅဝ်းၵွၼ်းၶေႃၶႃႈ ဝၼ်းမိူဝ်ႈၼႆႉၶႃႈၼႃႇ ၶႃႈတူၺ်းၼႆႉ ပိူၼ်ႈမၢင်ပႅတ်ႈၵမ်းၸုမ်းၸုမ်း ဢၼ်ဝႃႈမႅၼ်ႈၶႃႈ။ တီႈဝႃႈမၢင်ပႅတ်ႈၵမ်းၸုမ်းၸုမ်းဢႃႈၼႆ မိူဝ်ႈၵူႈပွၵ်ႈ ပိူၼ်ႈၽွမ်ႉၵၼ်မၢင်ၶူဝ်းလၢႆးၶႃႈၼႃႇ။ ၶူဝ်းၶဵဝ်မႃး ၵႂႃႇယွင်ႇၸွမ်းပိူၼ်ႈၶႃႈၼႃႇ။ ၽူႈၶၢၼ်ပၢၵ်ႇၶူဝ်းၶဵဝ်ဝႃႈ သင်ၸိူဝ်ႉဝႃႈ ၶူဝ်းၶဵဝ်ႁဝ်းၼႆႉ ၶဝ်ႈႁူမ်ႈပိူၼ်ႈႁေမၢင်ၼႆ ပိူၼ်ႈတေမၢင်ထိုင်ၼႆ မၼ်းတိုၵ်ႉလၢႆးၶႃႈမိူင်းၵိုင်ၵူၺ်း မၼ်းတေၵႂႃႇထိုင်လွႆတႆးလႅင်း ၵႂႃႇထိုင်တၢင်းဢွၵ်ႇၶူင်း ၼႆဝႃႈ ၶီႇမႃၼႃႇ ၶီႇမႃ။ ၶူဝ်းၶဵဝ်ၼႆႉ လူဝ်ႇလႆႈမႃးယူႇႁူမ်ႈၶူဝ်းလၢႆးႁဝ်းမၢင် ၼႆႁႃႉ ဢမ်ႇၸႂ်ႈဝႃႈ သမ်ႉၵႂႃႇယူႇၸွမ်းပလွင် TNLA ၶဝ်ဝႃႈ ဢဝ်မၢင်ၶူဝ်းလၢႆးဝႃႈ ၽိူဝ်ႇဝႃႈ ၶူဝ်းလၢႆးလူင်းမႃး ပိူၼ်ႈၼမ် ပလွင် TNLA လႄႈ ၵူဝ်းၵၢင်ႉ ပိူၼ်ႈၼမ်ၶိုၼ်းႁူမ်ႈၵၼ်ႁႅဝ် မၢင်မၼ်းမၼ်းႁႅဝ်ဝႃႈၼႃႇ။ မိူင်းတႆးပွတ်းႁွင်ႇ ဢမ်ႇၸပ်းလႅၼ်လိၼ်မိူင်းၶႄႇၵေႃႈမႆႈ ပေႃးလိူဝ်သိုဝ်ႉၶဝ်ၶႄႇတီႈၵူၼ်းမိူင်း ဢဝ်မႃးသိုဝ်ႉတီႈၵူၼ်းမိူင်း 250 ၶၼ် ၼမ်ၶိုၼ်းၵႂႃႇၶၢႆပၼ် ၵူဝ်းၵၢင်ႉၶဝ် 500 ႁေ ၵူဝ်းၵၢင်ႉၶဝ် ၶိုၼ်းသိုဝ်ႉဢဝ်တီႈၶဝ် ၵႂႃႇၶၢႆမိူင်းၶႄႇပဵၼ်ႁဵင်ၼႆ ပိူၼ်ႈဢၼ်လႆႈၵိၼ်ဢမျၢတ်ႈၼမ်ၼႃႇ။ မၼ်းပဵၼ်ၼၼ်ၶႃႈၼႃႇ။ ပိူၼ်ႈတေမၢင်ၵမ်းၸုမ်းၸုမ်း ဢၼ်ဝႃႈမၼ်းမႅၼ်ႈယူႇ ၽူႈမီးပိင်ႇၺႃႇသီႇတႆးႁဝ်းၶဝ်တင်းလၢႆၵေႃႈ ပိူၼ်ႈလၢတ်ႈမႃးပၢၼ်သိုပ်ႇပၢၼ်ၼႃႇ ပိူၼ်ႈတေဢဝ်ဝၢႆႇၵမ်းၸုမ်းၸုမ်းၼႃႇ တႆးႁဝ်းၼႆႉၼႆ ၶဝ်သမ်ႉပွင်ႇၸႂ်။ ၽူႈယႂ်ႇၵူၼ်းလူင်ၶွင်ၶူဝ်းၶဵဝ် ၸဝ်ႈပၢင်ႇၾႃႉ ၸဝ်ႈသိူဝ်ထႅၼ်ႈ ၸဝ်ႈမႁႃႇသီႇၶဝ်ၸိူဝ်းၼၼ်ႉၼႃႇ ၸဝ်ႈၶုၼ်သႅင်မႁႃႇသီႇၼၼ်ႉၼႃႇ ပွင်ႇၸႂ်ၶႃႈၼႃႇ။ သမ်ႉတိုဝ်ႉဝႃႈ ၵဝ်ၼႆႉ ၵဝ်ၸိုဝ်ႈ ၵဝ်ၸႂ်ႈ ၸဝ်ႈမႄႈၼၢင်းႁိူၼ်းၶမ်း တင်ႈမႃးပၼ်ၵဝ် မိူဝ်ႈ 1964 တိၵ်းတိၵ်းဢႃႈ။ သထႃႇၼၵၢၼ်ငဝ်းလၢႆးမၼ်း ပေႃးပဵၼ်ႇယဝ်ႉ ၸဝ်ႈမႄႈၼၢင်းႁိူၼ်းၶမ်း တင်ႈပၼ်မႃးပၼ်သူၸဝ်ႈတႄႉ မၼ်းမႅၼ်ႈယဝ်ႉ။ ၵူၺ်းၵႃႈ သူၸဝ်ႈသမ်ႉႁဵတ်းၸွမ်း ဢၼ်ၸဝ်ႈမႄႈၼၢင်းႁိူၼ်းၶမ်း ၶႂ်ႈပဵၼ်ၼႃႇ။ ၸဝ်ႈမႄႈၼၢင်းႁိူၼ်းၶမ်း ၶႂ်ႈပဵၼ်ၼႆၼႆ ၶႂ်ႈဢဝ်ဢဵၼ်ႁႅင်းတပ်ႉႁူမ်ႈပွင်း မႃးပဵၼ် SSA တပ်ႉလဵဝ်ၶႃႈလႄႈ ယိုဝ်းသိုၵ်းမၢၼ်ႈဢွၵ်ႇမိူင်းတႆးဢႃႈ။ သူၸဝ်ႈၼႆႉ သမ်ႉဢမ်ႇၸႂ်ႈ၊ သမ်ႉၵႂႃႇဢဝ်ငြိမ်းချမ်းယေးၵၼ်ၸွမ်းမၢၼ်ႈယဝ်ႉ ၵႂႃႇၼွၼ်းၵွတ်ႇၶေႃးမၢၼ်ႈၸွမ်းၵၼ်ၼႃႇ၊ သမ်ႉၵႂႃႇႁူမ်ႈၽူႈၶဵၼ်ယဝ်ႉ မႃးၽဵဝ်ႈမူၺ်ႉတႆးဢႃႈ။ ၸဝ်ႈမႄႈၼၢင်းႁိူၼ်းၶမ်းၵေႃႈ ၸႂ်လဵၵ်ႉၵေႃႈဝႃႈ ၸႂ်တူၵ်းၵေႃႈဝႃႈ ၸႂ်လမ်ၵေႃႈဝႃႈ ပၢႆႈဢွၵ်ႇမိူင်းတႆးၵႂႃႇ ၵႂႃႇယူႇမိူင်းၶႅၼ်ႇၼႃႇတႃႇပုၼ်ႉ တေႃႇမၼ်းၸဝ်ႈ ပေႃးသဵင်ႈၵၢမ်ႇသုတ်း မုၼ်ၼွၼ်းၽေး တီႈမိူင်းၶႅၼ်ႇၼႃႇတႃႇပုၼ်ႉၼႃႇ။ ႁဝ်းမႃး ႁဝ်းၼႆႉပဵၼ် SSA ႁဝ်းၼႆႉပဵၼ်တပ်ႉသိုၵ်းၸဝ်ႈမႄႈၼၢင်းႁိူၼ်းၶမ်း ၸဝ်ႈမႄႈၼၢင်းႁိူၼ်းၶမ်း မႃးတႄႇတင်ႈပၼ်ႁဝ်း ၶီႈမႃ ၸဝ်ႈမႄႈၼၢင်းႁိူၼ်းၶမ်း မႃးတႄႇတင်ႈပၼ်သူ။ သူၸဝ်ႈႁၵ်းလင်ၸဝ်ႈၼွႆႉသေႃးယၼ်ႇတႃႉ ဢွၵ်ႇၵႂႃႇ ႁႂ်ႈပဵၼ်တပ်ႉဝၢၼ်ႈတပ်ႉဢီးတႄႉ ဢမ်ႇဝႃႈ။ မိူဝ်ႈလိူၼ်ဢေႇပီႇ 1 ဝၼ်း 1960 ၼႆႉ သူၸဝ်ႈႁၵ်းလင်ၸဝ်ႈၼွႆႉသေႃးယၼ်ႇတႃႉ ၵႂႃႇတႄႇပဵၼ်တပ်ႉဝၢၼ်ႈတပ်ႉဢီး ၵႃႈၸၢၵ်ႇၵႃႈၸၢႆ။ ၸဝ်ႈမႄႈၼၢင်းႁိူၼ်းၶမ်းၵေႃႈ ၶိုၼ်းၶဝ်ႈမႃးၼမ်းႁႅဝ်လႄႈ ႁွင်ႉႁႃလွင်ႈၽွင်ႈ သိုၵ်းတႆးႁဝ်း လူဝ်ႇလႆႈမႃးပဵၼ်ဢၼ်လဵဝ်ၵၼ် လူဝ်ႇလႆႈမႃးတေႃႇသူႈသိုၵ်းမၢၼ်ႈ။ ႁဵတ်းသင်လႄႈ ၸဝ်ႈမႄႈၼၢင်းႁိူၼ်းၶမ်း ၶႂ်ႈတေႃႇသူႈသိုၵ်းမၢၼ်ႈ ၸွင်ႇသူႁူႉသႃႁဵတ်ႇမၼ်း။ ၽူဝ်မၼ်းၸဝ်ႈ မၢၼ်ႈၵေႃႈဢဝ်တၢႆၶႃႈၼႃႇ။ ၸဝ်ႈၾႃႉလူင်ႁဝ်းၶႃႈ ယွင်ႈႁူၺ်ႇၸဝ်ႈသူၺ်ႇတႅၵ်ႈၼႆႉ မၢၼ်ႈႁဵတ်းၵဵင်ႈယုၵ်ႉယွင်ႈဝႃႈ ပဵၼ်တမတ မိူင်းမၢၼ်ႈမိူင်းတႆး ပဵၼ်တမတၵွၼ်ႇတၢင်းသုတ်းၼႆ ပဵၼ်ႁုၼ်ႇႁၢင်ႈဢၼ်ၼိုင်ႈႁႅဝ်လႄႈ ပႂ်ႉလွၵ်ႇၵႃႈ မိူၼ်ၸိူင်ႉၼင်ႇ ၵူၼ်းလွၵ်ႇၼူၵ်ႉဢႃႈ ၼႂ်းၼႃးၼၼ်ႉၼႃႇ။ ပေႃးၶၢဝ်းလိူၼ် 6 လိူၼ် 7 ပိူၼ်ႈႁဵတ်းၵႃႈၽုၵ်ႇဝႆႉႁႃႉ ပိူၼ်ႈဢဝ်ၵုပ်ႉဢွင်ႇၵႂႃႇသႂ်ႇပၼ်ႁေ ဢဝ်သိူဝ်ႈဢွင်ႇၵႂႃႇသႂ်ႇပၼ်ႁေၼႆ ဢဝ်မႆႉဢွင်ႇႁဵတ်းၼႆဝႆႉဢဝ် လိတ်းလဵဝ် လိတ်းလဵဝ် ၼိူဝ်ၵၢင်ႁၢဝ်ၼၼ်ႉၼႃႇ။ ၵူၼ်းပႂ်ႉၼႃးလွၵ်ႇၼူၵ်ႉ ဢၼ်ၵႂၢမ်းၸၢႆးသၢႆလႅင်းဝႃႈၼၼ်ႉ ၸဝ်ႈၾႃႉလူင် ၸဝ်ႈယွင်ႈႁူၺ်ႇၵေႃႈ သမ်ႉပွင်ႇၸႂ်ၵၢၼ်ဝၢၼ်ႈၵၢၼ်မိူင်း ၸႂ်ႈတႄႉ မၢၼ်ႈၶဝ်ၼႆႉ ယုၵ်ႉယွင်ႈၵဝ်ပဵၼ်တမတလူင် မိူင်းမၢၼ်ႈမိူင်းတႆး ၵဝ်ၼႆႉၶႅမ်ႉ ၵဝ်သိုဝ်ႈ ၵဝ်ၸႂ်ႈ ၵဝ်ၵတ်ႉၵဝ်ၶႅၼ်ႇ မၼ်းႁိုဝ်ၵႂႃႇၸႂ်ႈ။ ပိူၼ်ႈတူတ်းႁႂ်ႈမႃးၸႂ်လီၶႃႈၼႃႇ။ ၵမ်းလိုၼ်းသုတ်းမႃး ပိူၼ်ႈႁွင်ႉၵႂႃႇပၢင်ၵုမ်ပၸုမ်းႁေၵေႃႈ ပႁၢၼ်ၸီးဝိတ်းပႅတ်ႈမူတ်းဢႃႈ။ ၸဝ်ႈမႄႈၼၢင်းႁိူၼ်းၶမ်းၼႆႉ ၽူဝ်မၼ်းၸဝ်ႈၼႆႉ မၢၼ်ႈပၢတ်ႇၶေႃးဢဝ်တၢႆပႅတ်ႈ ၼႂ်းၶွၵ်ႈဢိၼ်းၸဵင်ႇၼႆႉ ၸႂ်လမ်ၼႃႇ ၸႂ်လမ်ၼႃႇ ၸင်ႇၵွႆႈၶိုၼ်းမႃးမႄး ႁႂ်ႈတပ်ႉသိုၵ်းၸိုင်ႈတႆးႁဝ်းၼႆႉ မီးဢဵၼ်မီးႁႅင်း မႃးပဵၼ်ဢၼ်လဵဝ်ၵၼ်ႁေၼႆ မိူဝ်ႈလိူၼ်ဢေႇပီႇ 1 ဝၼ်း 1964 ၼၼ်ႉၼႃႇ ႁႂ်ႈတေႃႇသူႈသိုၵ်းမၢၼ်ႈလူင် တၢင်းယိူင်းဢၢၼ်းၶွင်ၸဝ်ႈမႄႈၼၢင်းႁိူၼ်းၶမ်းၼႆႉ သူၸဝ်ႈသမ်ႉဢမ်ႇၸႂ်ႈဢႃႈ။ 1989 ၼႆႉ ၵႂႃႇႁဵတ်းဢထုတေႇတတူင်းၶွင် ၸွမ်းမၢၼ်ႈႁေ ၸွမ်းၶိင်ႇယုၼ်ႉႁေၼႃႇ။ ၸဝ်ႈမႄႈၼၢင်းႁိူၼ်းၶမ်းၵေႃႈ ၶိုၼ်း ၸႂ်လဵၵ်ႉၸႂ်ၼႃႇ ၵမ်းမႃးၵႂႃႇႁဵတ်းၶွမ်ႇမိဝ်ႇၼိတ်ႉၸွမ်းဝႃႉၶဝ်ဝႃႈ ၵႂႃႇႁဵတ်းၶွမ်ႇမိဝ်ႇၼိတ်ႉၸွမ်းမၢၼ်ႈဝႃႈ ႁဵတ်းၼႆ ပျွင်းၵႂႃႇပျွင်းမႃး ပဝ်ႉမၢႆ ဢုတုမ်ၵၢၼ်ၶွင်ၸဝ်ႈမႄႈၼၢင်းႁိူၼ်းၶမ်းၼႆႉ မၼ်းမီးယဝ်ႉၶႃႈၼႃႇ။ ၸဝ်ႈမႄႈၼၢင်းႁိူၼ်းၶမ်း ပၢႆႈၵႂႃႇယူႇမိူင်းၶႅၼ်ႇၼႃႇတႃႇ တေႃႇမၼ်းၸဝ်ႈသဵင်ႈၵၢမ်ႇသုတ်းမုၼ်ၼွၼ်းၽေးၵႂႃႇ ၼၼ်ႉၼႃႇ။ တၢင်းလၢတ်ႈတႄႉၵေႃႈဝႃႈ ၵျႃႉၼႃႇႁေ တပ်ႉႁဝ်းၼႆႉ တပ်ႉ SSA တပ်ႉသိုၵ်းၸိုင်ႈတႆး တင်ႈမႃးၸဵမ်မိူဝ်ႈ 1964 ၼႆ။ ၵူၺ်းၼႃႇ ဢုတုမ်ၵၢၼ်တၢင်းၼႂ်း သႂ်ၼႂ်းမၼ်းသမ်ႉ ၸႂ်ႈၸိူင်ႉၼၼ်ဢေႃႈ။ သႂ်ၼႂ်းမၼ်းၼမ်ႉၵႂႃႇၵွတ်ႇၶေႃးမၢၼ်ႈ ႁဵတ်းၵေႃႉမၢၼ်ႈယူႇတိၵ်းတိၵ်းၶႃႈၼႃႇၼႃႇ။ မၼ်းႁိုဝ်ပဵၼ်ၵၢၼ် ပေႃးသူၸဝ်ႈၶႂ်ႈႁိုဝ်ပဵၼ်ၵၢၼ်ၼႆ သူၸဝ်ႈမႃးႁူမ်ႈၶူဝ်းလၢႆး RCSS ၶႃႈၼႃႇ၊ မႃးႁူမ်ႈပွင် RCSS ၶူဝ်းလၢႆးၶႃႈၼႃႇ။ ႁဵဝ်လႄႈ ၶိုၼ်းလုၵ်ႉၽိုၼ်ႉ ၶိုၼ်းလုၵ်ႉၽိုၼ်ႉ ၵွပ်ႇၵူႈဢဝ်ရၵ်ႉသၢၼ် သၽႃးၽိူဝ်ႇၵွပ်ႇၵူႈရၵ်ႉသၢၼ်ၼႆ ပိူၼ်ႈမီးၶႃႈလူး။ သၽႃးၼႂ်း RCSS ႁဝ်းၶႃႈၼႃႇ ပိူၼ်ႈမီးသၽႃးၽိူဝ်ႇၵွပ်ႇၵူႈရၵ်ႉသၢၼ်ၶႃႈ။ ဢၼ်ၼၼ်ႉပဵၼ်သၽႃးတူဝ်တႅၼ်းၵူၼ်းမိူင်းၵမ်းလဵဝ်ၶႃႈၼႃႇ။ ၵူၼ်းၵေႃႉလႂ်ၵူၼ်းမိူင်း ၵေႃႉလႂ်ပႃးဝႃႇသၼႃႇ ၶႂ်ႈႁဵတ်းၵၢၼ်ဝၢၼ်ႈၵၢၼ်မိူင်း ၶဝ်ႈမႃးယူႇၼႂ်းသၽႃးၵွပ်ႇၵူႈရၵ်ႉသၢၼ်ၼႆႉ ႁႂ်ႈႁဵတ်း။ ၵူၼ်းမိူင်းၵေႃႉလႂ် ၸႂ်ႁၢဝ်ႈၸႂ်ႁၢၼ် ၶႂ်ႈတိုၵ်းသိုၵ်းၼႃႇ ၶႂ်ႈဝႅၵ်ႇလဝ်းမၼ်း ၶႂ်ႈႁၢပ်ႇၵၢၼ်ၸိူဝ်ႉၸၢတ်ႈ သမ်ႉၶိုၼ်းၵႂႃႇႁဵတ်းသိုၵ်း။ ၶႂ်ႈႁဵတ်းသိုၵ်းၵေႃႈလႆႈ ၶႂ်ႈႁဵတ်းၵၢၼ်မိူင်းၵေႃႈလႆႈ ပိူၼ်ႈပိုတ်ႇဝႆႉၽၵ်းတူပၼ်သူၸဝ်ႈ။ ၶႂ်ႈႁဵတ်းၵၢၼ်ၶၢဝ်ႇၵေႃႈသမ်ႉလႆႈ ၵႂႃႇယူႇၼႂ်းၶၢဝ်ႇၽူႈၼႆႉ တႆးလွတ်ႈလႅဝ်းၼႃႇ။ ပိူၼ်ႈမီးဝႆႉၶူပ်းထူၼ်ႈၼေႃႈ ပိူၼ်ႈမီးပဵၼ် 14 ႁွင်ႈၵၢၼ်ၵွၼ်ႇ။ ၶႂ်ႈယူႇၽၢႆႇပၢႆးပိင်ႇၺႃႇၼႄႇ ၵေႃလိၵ်ႈလၢႆးၾိင်ႈငႄႈတႆးၼႄႇ မီး။ ၶႂ်ႈၵႂႃႇယူႇႁွင်ႈၵၢၼ်ၽၢႆႇပၢႆးမွၼ်းၼႄႇ ပၢႆးပႃပၢႆးဝႅၼ် ႁဵတ်းမႄႈၸၢတ်ႈတႆးၼႄႇ ပေႃႈၸၢတ်ႈတႆးၼႄႇ ၼႆၵေႃႈသမ်ႉလႆႈ။ ၶႂ်ႈၵႂႃႇႁွင်ႉၽဵင်းႁွင်ႉၵႂၢမ်းၵၢပ်ႈပၢၼ်မႂ်ႇ ပိူၼ်ႈမီးႁွင်ႈၵၢၼ်ပၼ်မၼ်းၼႃႇ ၽၢႆႇပၢႆးမွၼ်းၵေႃႈလႆႈၼႃႇ။ ၶႂ်ႈယူႇႁွင်ႈၵၢၼ်လႂ်မီးမူတ်းၶႃႈၼႃႇ လူဝ်ႇလႆႈမီးၸႂ်ဢႃႉ။ ၶႃႈဝႃႈၶူဝ်းၶဵဝ်ၼႆႉ လူဝ်ႇလႆႈမႃးႁူမ်ႈၶူဝ်းလၢႆးႁဝ်းလႄႈ ဢဝ်မိူင်းတႆးလွတ်ႈလႅဝ်းၵွၼ်းၶေႃၶိုၼ်းၼႆလီယဝ်ႉၶႃႈၼႃႇ။ သမ်ႉဝႃႈႁဝ်းဢမ်ႇလႆႈႁဵတ်းမိူင်းလွတ်ႈလႅဝ်းၵွၼ်းၶေႃသေတႃႉ ႁဝ်းဢဝ်တီႇမူဝ်ႇၶရေႇၸီႇၵႂႃႇၸွမ်းၵၼ်တင်းမၢၼ်ႈ ႁဝ်းၵေႃႈမီးဢဵၼ်ႁႅင်းသိုၵ်းႁဝ်းတေႃႇလွင်းၶႃႈၼႃႇ ႁဝ်းမီးဢဵၼ်ႁႅင်းၵူၼ်းမိူင်းႁဝ်းတေႃႇလွင်းၶႃႈၼေႃႈ။ မၼ်းပဵၼ်ၸိူင်ႉၼႆ။ ဝၼ်းမိူဝ်ႈၼႆႉၵေႃႈ ၶႂ်ႈႁိုင်ဢဝ်ၶႃႈၼေႃႈ။ မိူဝ်ႈလဵဝ်ၼႆႉ ႁဝ်းၵႃႈၵေႃႈ လႆႈယိၼ်းဝႃႈ ၵူဝ်းၵၢင်ႉၼႆႉၵေႃႈ ဢဝ်ပိုၼ်ႉတီႈ တီႈယူႇမူတ်းယဝ်ႉ၊ မိူင်းတႆးပွတ်းႁွင်ႇ ၶူဝ်းၶဵဝ်ၵေႃႈဢမ်ႇမီးယဝ်ႉ၊ ၶူဝ်းၶဵဝ်ၵေႃႈလႆႈထွႆလူင်းမႃးမူတ်းယဝ်ႉၼႆၶႃႈၼေႃႈ။ သီႇပေႃႉ ၵျွၵ်ႉမႄးၵေႃႈဢမ်ႇမီးယဝ်ႉ။ ၵူဝ်းၵၢင်ႉၶဝ်ၼႆႉၵေႃႈ ပေႃးမႃးထိုင်တၢင်းၼမ်ႉလၼ်ႈယဝ်ႉၶႃႈၼေႃႈ။ တၢင်းထိုင်တၢင်းၼမ်ႉလၼ်ႈ မိူင်းယႆ တၢင်းယၢၼ်း ၸိူဝ်းၼႆႉ ပိူၼ်ႈၵေႃႈတေမႃးတိၵ်းတိၵ်းယဝ်ႉၶႃႈၼေႃႈ။ ပေႃးဝႃႈၵူဝ်သုမ်းၽႅၼ်ႇလိၼ်မိူင်းတႆးႁဝ်းၶႃႈၼႆၵေႃႈ ၶူဝ်းၶဵဝ်ၶဝ်ၵေႃႈ ယႃႇပေတူၵ်းလႃႈတူၵ်းလိုၼ်းဢဝ်ၶႃႈ၊ မႃးၶဝ်ႈႁူမ်ႈၶူဝ်းလၢႆးဝႆးဝႆးၶႃႈၼေႃႈ။ ၶဝ်ႈႁူမ်ႈၶူဝ်းလၢႆးဝႆးဝႆး။ ႁဝ်းမီးႁႅင်းသိုၵ်းၵေႃႈ ႁဝ်းသႃမၢတ်ႈတေႃႇလွင်းပိူၼ်ႈလႆႈ၊ သိုၵ်းၸုမ်းတေႃႇၸုမ်း တေႃႇလွင်းဢဵၼ်ႁႅင်းသိုၵ်းပိူၼ်ႈလႆႈ။ ႁဝ်းမီးၵၢၼ်မိူင်း ႁဝ်းတေႃႇလွင်းၵၢၼ်မိူင်းပိူၼ်ႈလႆႈ။ မိူဝ်ႈလဵဝ်ၼႆႉ ပေႃးႁဝ်းပဵၼ်ၸုမ်းၽႂ်ၸုမ်းမၼ်းယူႇ ၵႆႇၼိုင်ႈတူဝ် ၶၼ်ၼိုင်ႈၵုင်းယူႇတႄႉၵေႃႈ ႁဝ်းဢမ်ႇမီးဢဵၼ်ႁႅင်းတေႃႇလွင်းပိူၼ်ႈ ပိူၼ်ႈၵေႃႈတေယဵပ်ႇဢဝ် ယဵပ်ႇဢဝ်ႁဝ်းလူင်းမႃးတိၵ်းတိၵ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈၼေႃႈ၊ မႂ်ႇသုင်ၶႃႈ။ ႁႂ်ႈၵူႈၵေႃႉၵူႈၸဝ်ႈ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇၵၼ်သေၵမ်းၶႃႈ။ မႂ်ႇသုင်ၶႃႈ။